ၵမ်းၼႆႉ တေမႃးပူႇသႃႇမဵတ်ႉတႃႇပၼ် ႁူဝ်ၶေႃႈတြႃးဝႃႈ ပႃႇရမီႇ 10 ပိူင်ၼႆ တီႈၶႃႈ။ ၸွမ်းၼင်ႇ ၶမ်ႈၼႆႉ ၸဝ်ႈႁဝ်းတေမႃးပူႇသႃႇမဵတ်ႉတႃႇတြႃးပၼ် ပႃႇရမီႇ 10 ပိူင်ၼႆသေလႄႈ ၵွပ်ႈပိူဝ်ႈႁဝ်းၵေႃႈ တူၺ်းၸွမ်းၶၢဝ်းယၢမ်းၼႆသေလႄႈ ႁဝ်းၶႃႈ တေပူႇသႃႇမဵတ်ႉတႃႇပၼ် ပႃႇရမီႇ 10 ပႃးၼႆႉ ႁဝ်းၶႃႈ တေမႃးႁေႃးပၼ် တႃႇၼပႃႇရမီႇ လႄႈ သီႇလပႃႇရမီႇၶႃႈ။ ၼမ်ႇပၢတ်ႈ 1 တႃႇၼပႃႇရမီႇ ဢၼ်ဝႃႈၼႆႉ တႃႇၼ ဢၼ်ဝႃႈၼႆႉ ပဵၼ်လွင်ႈလူႇလွင်ႈတၢၼ်း၊ ပႃႇရမီႇ ဢၼ်ဝႃႈၼႆႉ မၼ်းပဵၼ်ၵၢၼ်လီၵုသူဝ်ႇၼေႃႈ။ ၵၢၼ်လီၵုသူဝ်ႇ ပႃႇရမီႇ ဢၼ်ဝႃႈၼၼ်ႉ ၵူၼ်းၵူႈၵေႃႉၵေႃႈ ဢမ်ႇႁဵတ်းပဵၼ်လႆႈ ၵွပ်ႈပိူဝ်ႈသင်ၼႆ ၵၢၼ်ပႃႇရမီႇ ဢၼ်ဝႃႈၼၼ်ႉၼႆၸိုင်ၼႆ ၵူၼ်းဢၼ်ယၢမ်ႈၼေႃႈ ၶတ်းၸႂ်ႁဵတ်းၵၢၼ်လီၵုသူဝ်ႇသေႇသေႇ ပီယၢဝ်းၶၢဝ်းႁိုင် ဢမ်ႇၼၼ်ၵေႃႈ ႁဝ်းၶႃႈယၢမ်ႈႁဵတ်းမႃးၵူႈၸၢတ်ႈၸၢတ်ႈၼေႃႈ လႆႈၽေႉသၢင်ႈမႃး လႆႈႁဵတ်းမႃးၵၢၼ်လီၵုသူဝ်ႇ ၼမ်ၼမ်ၼႆႉ မၼ်းၸင်ႇဝႃႈႁွင်ႉလႆႈ ပႃႇရမီႇၼႆႉ။ ပႃႇရမီႇဢၼ်ဝႃႈၼႆႉ မၼ်းပဵၼ်ဢၼ်ၶိုၵ်ႉတွၼ်း မၼ်းပဵၼ်ၵၢၼ်ဢၼ်သူႇတေႃႇၵွင်းၶဝ်ႁဵတ်း သူႇတေႃႇၵွင်းၶဝ် ၶတ်းၸႂ်ႁဵတ်းၼႆႉ ၸင်ႇဝႃႈၵၢၼ်ပႃႇရမီႇၼႆႉ ၵူၼ်းၵူႈၵေႃႉမၼ်းပဵၼ်လႆႈ။ ၸင်ႇဝႃႈယေႃးၵီႇႁဝ်းၶဝ်ၼႆႉၵေႃႈ လႆႈမႃးၶဝ်ႈပၢင်တြႃး လႆႈမႃးလူႇမႃးတၢၼ်း လႆႈမႃးၵျၢင်ႉမႃးၵမ် လႆႈမႃးႁဵတ်းၵၢၼ်ၵမ်ႇမထၢၼ်းတြႃး ဢၼ်ဝႃႈၼၼ်ႉ ၵွပ်ႈပိူဝ်ႈဝႃႈ ယေႃးၵီႇႁဝ်းၶဝ်ၼႆႉၵေႃႈ လႆႈထၢပ်ႈပႃႇရမီႇမႃးၵူႈၸၢတ်ႈၸၢတ်ႈၼေႃႈ။ ၸၢတ်ႈၵွၼ်ႇၵေႃႈ ႁဝ်းၵေႃႈလႆႈယၢမ်ႈလႆႈႁဵတ်းမႃး၊ ၸၢတ်ႈၼႆႉၵေႃႈ ႁဝ်းၶႃႈႁဵတ်းၼႆႉ ၸင်ႇဝႃႈ ပႃႇရမီႇဢၼ်ဝႃႈၼၼ်ႉၼႆၸိုင်ၼႆႉ မၼ်းပဵၼ်ၵၢၼ်သူႇတေႃႇၵွင်းယဝ်ႉၼႆႉ။ ၵွပ်ႈပိူဝ်ႈၼၼ်ၼႆႉ ၶမ်ႈၼႆႉ ႁဝ်းၸဝ်ႈတေမႃးပူႇသႃႇမဵတ်ႉတႃႇတြႃးပၼ် တႃႇၼပႃႇရမီႇဢၼ်ဝႃႈၼၼ်ႉ။ တႃႇၼပႃႇရမီႇဢၼ်ဝႃႈၼၼ်ႉ မၼ်းၶိုၵ်ႉတွၼ်းၸိူင်ႉႁိုဝ်ၼႆႉ ႁဝ်းၶႃႈတေမႃးပူႇသႃႇမဵတ်ႉတႃႇပၼ် ယေႃးၵီႇႁဝ်းၶဝ်ၼႆႉ။ တႃႇၼ လွင်ႈလူႇလွင်ႈတၢၼ်းဢၼ်ဝႃႈၼႆႉၼႆၸိုင် ႁဝ်းၶႃႈပဵၼ်ပုတ်ႉထၽႃႇသႃႇ ၵွပ်ႈပိူဝ်ႈဝႃႈ ႁဝ်းပဵၼ်ပုတ်ႉထၽႃႇသႃႇ ႁဝ်းၶႃႈၼေႃႈ ထွမ်ႇၵႂၢမ်းၽြႃးပဵၼ်ၸဝ်ႈ ဢၼ်ၽြႃးပဵၼ်ၸဝ်ႈသင်ႇသွၼ်ႁဝ်းမႃး ၵၢၼ်လူႇၵၢၼ်တၢၼ်း ႁဝ်းၶႃႈတေလႆႈလူႇၸိူင်ႉႁိုဝ် ၽွၼ်းလီမီးၸိူင်ႉႁိုဝ်ၼႆႉ ႁဝ်းၶႃႈတေလႆႈထွမ်ႇငိၼ်းဢဝ်ၼႆႉ။ တႃႇၼဢၼ်ဝႃႈၼႆႉ ၼႂ်းပႃႇရမီႇ 10 ပႃးၼႆႉၼႆၸိုင်ၼႆႉ မၼ်းပဵၼ်ငဝ်ႈမၼ်းယဝ်ႉ ပဵၼ်ငဝ်ႈပိုၼ်ႉၶၢမ်ႇမၼ်းယဝ်ႉ။ ၵွပ်ႈပိူဝ်ႈၼၼ်ၼႃႇ ႁဝ်းၶႃႈၼႆႉ ပဵၼ်ပုတ်ႉထၽႃႇသႃႇၼေႃႈ ထွမ်ႇၶေႃႈၵႂၢမ်းၽြႃးပဵၼ်ၸဝ်ႈ ၵွပ်ႈပိူဝ်ႈၼၼ်ၼႆႉ ၽြႃးပဵၼ်ၸဝ်ႈၼႆႉၼႆၸိုင်ၼႆႉ တႃႇတေပဵၼ်ၽြႃးပဵၼ်ၸဝ်ႈမႃးၼႆႉၼႆၸိုင်ၼႆႉ လႆႈပျေႉသၢင်ႈပႃႇရမီႇ 10 ပႃးၼႆႉၼႆၸိုင်ၼႆႉ တႃႇၼၼႆႉ မၼ်းပဵၼ်ငဝ်ႈမၼ်းၶႃႈယဝ်ႉၼႃႇ။ တႃႇၼၼႆႉ ႁဝ်းၶႃႈလႆႈလူႇလႆႈတၢၼ်းၼႆၸိုင်ၼႆႉ ဢၵျူဝ်းမၼ်းၼႆႉၼႆၵေႃႈၼႆႉ မၼ်းၵေႃႈယႂ်ႇၼႆႉ ၸွမ်းၼင်ႇႁဝ်းၶႃႈၼႆႉ ပဵၼ်ပုတ်ႉထၽႃႇသႃႇႁဝ်း ဢဵၼ်ႁႅင်းႁဝ်းမီးၵႃႈႁိုဝ်ၼႆၵေႃႈ ႁဝ်းၶႃႈလူႇ ႁဝ်းၶႃႈတၢၼ်း မီးၼမ်ၵေႃႈ ႁဝ်းၶႃႈလူႇၼမ်ၼမ်၊ မီးတၢၼ်ႇတၢၼ်ႇၵေႃႈ ႁဝ်းၶႃႈလူႇတၢၼ်ႇတၢၼ်ႇမၼ်းၼႆၵေႃႈ မၼ်းၵေႃႈပဵၼ်ၼင်ႇ ဢၼ်လွင်ႈယႂ်ႇၼႆႉ တႃႇၼတၢင်းလူႇႁဝ်းၼႆႉ ႁႂ်ႈမၼ်းဢွၵ်ႇမႅၼ်ႈထၢင်ႇသႃႇ ဢၼ်ဝႃႈၼႆႉၼႆသေၼႆႉ ယူႇတီႈၸေႇတၼႃႇသတ်ႉထႃႇႁဝ်းႁေ ႁဝ်းၶႃႈလႆႈလူႇလႆႈတၢၼ်းၼႆႉ ၸေႇတၼႃႇသတ်ႉထႃႇႁဝ်းၼႆႉၼႆၵေႃႈ မၼ်းပေႃးမၼ်းၸိုၼ်ႈၸႃႇၼႆၵေႃႈ ဢၼ်ႁဝ်းလႆႈလူႇလႆႈတၢၼ်းၼႆႉၼႆၸိုင်ၼႆႉ မၼ်းၵေႃႈ ဢၵျူဝ်းမၼ်းယႂ်ႇၼႆႉ ႁဝ်းၶႃႈလႆႈလူႇလဵၵ်ႉလဵၵ်ႉဝႆႉၵေႃႈ ဢၵျူဝ်းမၼ်းၵေႃႈ ဢမ်ႇဢီႈၼင်ႇၵဝ်ႇၼႆႉ ၵွပ်ႈပိူဝ်ႈဝႃႈ ယူႇၼိူဝ်ၸေႇတၼႃႇသတ်ႉထႃႇႁဝ်း ပေႃးသတ်ႉထႃႇႁဝ်းႁႅင်းၵေႃႈ ၵုသူဝ်ႇႁဝ်းၵေႃႈ မၼ်းလႆႈယႂ်ႇၼႆႉ တႃႇၼတၢင်းလူႇ ဢၼ်ႁဝ်းလႆႈလူႇလႆႈတၢၼ်းၼႆႉၼႆၸိုင်ၼႆႉ ဢၵျူဝ်းမၼ်းၼႆႉ မၼ်းယႂ်ႇၵႃႈႁိုဝ်ၼႆႉ ႁဝ်းၶႃႈတေလႆႈတူၺ်း ပုပ္ပမေႃႇသ ၽြႃးသေႇသၼႃႇၼႆႉ ပေႃးဝႃႈ ပုပ္ပမေႃႇသ ၽြႃးသေႇသၼႃႇႁဝ်းၼႆႉၼႆၸိုင်ၼႆႉ ပေႃးဝႃႈမၼ်းတဵမ်ထူၼ်ႈသၢမ်ယူႇၼႆၵေႃႈ ဢၵျူဝ်းမၼ်းၵေႃႈယႂ်ႇၼႆႉ ပုပ္ပဢၼ်ဝႃႈၼႆႉၼႆၸိုင်ၼႆႉ ပေႃးဝႃႈႁဝ်းၶႃႈတေလူႇလႄႇတၢၼ်းၼႆၸိုင်ၼႆႉ ႁဝ်းၶႃႈပေႃးယိုင်းၸူးဝႆႉၼႃႇ ၼေႃႈ တႃႇလူႇတႃႇတၢၼ်းၼႆႉ ႁဝ်းၶႃႈယိုင်းၸူးဝႆႉၼႆၸိုင်ၼႆႉ မၼ်းပဵၼ် ပုပ္ပသေႇသၼႃႇၼႆႉ မိူဝ်ႈႁဝ်းပႆႇလူႇၵေႃႈ ႁဝ်းၶႃႈ ဝူၼ်ႉၸွမ်းတႃႇၼတၢင်းလူႇႁဝ်းၼေႃႈ။ မိူၼ်ၸိူင်ႉၼင်ႇ ႁဝ်းတေမႃးၶဝ်ႈပၢင်တြႃးၼႆႉၵေႃႈ တႃႇလူႇတႃႇတၢၼ်း တႃႇႁဵတ်းတႃႇသၢင်ႈၸိူဝ်းၼႆႉ ႁဝ်းပေႃးလႆႈႁၢင်ႈႁႅၼ်းပႂ်ႉထႃႈဝႆႉၼႆႉ ဢၼ်ၼႆႉမၼ်းပဵၼ် ပုပ္ပသေႇသၼႃႇၼႆႉ။ မေႃႇသသေႇသၼႃႇ ဢၼ်ဝႃႈၼႆႉၼႆၸိုင်ၼႆႉ မိူဝ်ႈႁဝ်းၶႃႈလူႇ မိူဝ်ႈႁဝ်းတၢၼ်းၼႆႉၵေႃႈ ႁဝ်းၶႃႈတေလႆႈႁူမ်ႁူမ်ၸူမ်းၸူမ်းၸွမ်း ၵၢၼ်လီၵုသူဝ်ႇ ဢၼ်ႁဝ်းႁဵတ်းၼႆႉၼႆသေၼႆႉ မၼ်းပဵၼ်မုင်ႇၸႃႉသေၼႃႇၼႃႇ။ လိူဝ်သေၼၼ်ႉဢမ်ႇၵႃးၼႆႉ ပရသေႇတၼႃႇၼႆႉ ဢၼ်ဝႃႈၼႆႉၼႆၵေႃႈ ႁဝ်းၶႃႈလူႇတၢၼ်းယဝ်ႉၵႂႃႇၼႆၵေႃႈ ႁဝ်းၶႃႈၶူၼ်ႉၶႆႈၸွမ်း တႃႇၼတၢင်းလူႇႁဝ်းၼႆၵေႃႈ မၼ်းၵေႃႈၶိုၼ်းပဵၼ်ၵုသူဝ်ႇဢၼ်မႂ်ႇမႂ်ႇၼၼ်ႉၼႃႇ။ ၸင်ႇဝႃႈ ပေႃးဝႃႈ မုင်ႇၸႃႉ ပရသေႇတၼႃႇ ပေႃးဝႃႈ သေႇတၼႃႇသၢမ်တၢၼ်ႇႁဝ်းၼႆႉၼႆသေ ပေႃးဝႃႈမၼ်းတဵမ်ထူၼ်ႈၼႆသေၼႆႉ ဢၵျူဝ်းၵုသူဝ်ႇဢၼ်ႁဝ်းလႆႈလူႇလႆႈတၢၼ်းသင်သေဢမ်ႇဝႃႈၼႆႉ မၼ်းၵေႃႈယႂ်ႇၼႆႉ တႄႇဝႃႈ တႃႇၼၼႆႉ ႁဝ်းၶႃႈလူႇလဵၵ်ႉလဵၵ်ႉၵေႃႈ ႁဝ်းထၢင်ႇလဵၵ်ႉမၼ်းဢမ်ႇလႆႈ ဢၵျူဝ်းမၼ်းယႂ်ႇၼႆႉ ႁဝ်းၶႃႈတေမႃး တေႃႇလႆႈၶႆႈၼႄ ပိုၼ်းဢၼ်တႃႇၼ ဢၼ်လႆႈလူႇလႆႈတၢၼ်းၼႆႉ ဢၵျူဝ်းမၼ်းယႂ်ႇၵႃႈႁိုဝ်ၼႆႉ ႁဝ်းတေမႃးလၢတ်ႈၼႄ မိူဝ်ႈပၢၼ် မိူင်းသီရိလင်ႇၵႃႇၼႆႉၼႆႉ မိူဝ်ႈပၢၼ် တီႈမိူင်းသီရိလင်ႇၵႃႇ မိူဝ်ႈပၢၼ်ႁဝ်းဝႃႈ သႃႇသၼႃႇၽြႃးပဵၼ်ၸဝ်ႈ ႁိူဝ်ႈႁိူင်းပိူင်းသႂ်ၼၼ်ႉၼႆႉ ၼေႃႈ ၼႂ်းမိူင်းသီရိလင်ႇၵႃႇၼႆႉၼႆသေၼႆႉ ၵူၼ်းဢၼ်ၵျၢင်ႉၵမ်ၼေႃႈ လွင်ႈလူႇလွင်ႈတၢၼ်း လွင်ႈၵျၢင်ႉၵမ်ထမ်းၸိူဝ်းၼႆႉၼႆႉ မၼ်းလိူင်ႇမၢၵ်ႈၼႃႇၼေႃႈ။ ၼႂ်းမိူင်းသီႇႁူဝ်ႇၼႆႉၼႆသေၼႆႉ ပဵၼ်ဢရိယႃႇပုၵ်ႉၵူဝ်ႇၶဝ်ၼႆႉ ၼမ်ဝႃႈၼမ်ဝႃႈၼေႃႈ။ သႃႇသၼႃႇၽြႃးပဵၼ်ၸဝ်ႈ ႁိူဝ်းၼႂ်းသီရိလင်ႇၵႃႇၼၼ်ႉၼႆသေၼႆႉ မၼ်းတေတူၵ်းမိူင်းႁဝ်းဢဵၼ်တၢင်းၶႃႈၼေႃႈ။ ၵွပ်ႈပိူဝ်ႈသင်ၼႆ ၼႂ်းမိူင်းသီရိလင်ႇၵႃႇၼၼ်ႉၼႆသေၼႆႉ ၶဝ်ၽုၺ်ႇ ႁဝ်းဝႃႈ မိူၼ်ၸိူင်ႉၼင်ႇ ၽိင်ႈငႄႈပုတ်ႉထ ၼႂ်းမိူင်းႁဝ်းၽုၺ်ႇၼၼ်ႉၼႃႇၶႃႈၼေႃႈ။ ၼႂ်းမိူင်းသီရိလင်ႇၵႃႇၼၼ်ႉၼႆသေၼႆႉ ၶဝ်ၽုၺ်ႇမႃး ၽိင်ႈငႄႈပုတ်ႉထၼႆႉ ပီပွၵ်ႈၼႆႉ 100 ပၢႆဢဝ်ဝႃႈ။ မိူင်းႁဝ်းတႄႉၵေႃႈ ၽုၺ်ႇမႃး မၼ်းပႆႇပေႃးႁိုင်ၼေႃႈ။ ၵွပ်ႈဝႃႈ မိူဝ်ႈလဵဝ်ၼႆႉၵေႃႈ မၼ်းပေႃးၶႂ်ႈႁၢႆဢႃႈ ၵူၼ်းဢၼ်ၶိုၼ်ႈသွၼ်ၽိင်ႈငႄႈပုတ်ႉထၼႆႉ မၼ်းၶႂ်ႈဢေႇၵႂႃႇၼေႃႈ။ ၵွပ်ႈဝႃႈ မိူင်းသီရိလင်ႇၵႃႇၼႆႉ ၶဝ်ၽုၺ်ႇမႃး ပီပွၵ်ႈ 100 ပၢႆဢႃႈၼေႃႈ။ သႃႇသၼႃႇၽြႃးပဵၼ်ၸဝ်ႈ ႁိူဝ်ႈႁိူင်းၼႂ်းမိူင်းၶဝ်မႃးၼႆႉ ၼႆၸိုင်ၼႆႉ မၼ်းၵေႃႈႁိုင်ဢဝ်ဝႃႈ ၼႂ်းမိူင်းၶဝ်ၼႆႉ ဢရိယႃႇပုၵ်ႉၵူဝ်ႇၶဝ်ၵေႃႈ ၼမ်ဝႃႈၼမ်ဢဝ်ဝႃႈ။ ၵူၺ်းၵႃႈဝႃႈၼႆႉ ၼႂ်းမိူင်းၶဝ်ၼႆႉၼႆသေၼႆႉ တႃႇပွၵ်ႈၼၼ်ႉၼႆသေၼႆႉ ၺႃးၽေးၸူၼ်ၼႃႇ ၽေးမိူင်းသုၵ်ႉၼၼ်ႉၼႃႇၼႆႉ ၺႃးၽေးမိူင်းသုၵ်ႉၼႃႇ ၵူၼ်းမိူင်းၶဝ်ၵေႃႈပၢႆႈ သင်ႇၶႃႇရႁၢၼ်းၶဝ်ၵေႃႈပၢႆႈ ၼေႃႈ သင်ႇၶႃႇရႁၢၼ်းၶဝ်ၵေႃႈပၢႆႈ ၵူၺ်းၵႃႈဝႃႈ ၼႂ်းဢၼ်ပၢႆႈတင်းသဵင်ႈၼၼ်ႉၼႆႉ ၸိုင်မီးတႃႇရႁၢၼ်းပႃးၼိုင်ႈၼႃႇ မၼ်းၸဝ်ႈဢမ်ႇပၢႆႈၼေႃႈ ၼႃႇ မၼ်းၵေႃႈဢမ်ႇပၢႆႈ မၼ်းၵေႃႈယူႇၼႂ်းၵၢၼ်ၼႂ်းၵျွင်းမၼ်းသေ ႁဵတ်းၵၢၼ်ရႁၢၼ်းၼၼ်ႉၼေႃႈ ႁဵတ်းၵၢၼ်ရႁၢၼ်းၼၼ်ႉၼႃႇ ၵူၺ်းၼႃႇ မိူင်းသုၵ်ႉၼႃႇၼေႃႈ ၵူၼ်းပၢႆႈၼမ်ၼႆႉၵေႃႈ လွင်ႈၶဝ်ႈသွမ်းၽၵ်းသွမ်းၸိူဝ်းၼႆႉၵေႃႈ ဢမ်ႇပေႃးတဵမ်ထူၼ်ႈ ၵူၺ်းၵႃႈဝႃႈ မၼ်းၸဝ်ႈတႄႉ ပဵၼ်ႁိုဝ်ၵေႃႈယဝ်ႉ မၼ်းၵေႃႈၸုၼ်ႉႁႂ်ႈယူႇၵႂႃႇ ၵွပ်ႈပိူဝ်ႈဝႃႈ မၼ်းၸဝ်ႈၼႆႉၼႆၵေႃႈ ၶႂ်ႈၸႂ်ႁဵတ်းၵၢၼ်တြႃး ႁဵတ်းၵၢၼ်တြႃးၼႆသေလႄႈၼႆႉ ၵူၼ်းလူႇၵူၼ်းလွင်း မၼ်းမီးသေၼႆသေတႃႉၵေႃႈၼႆႉ ၵွပ်ႈပိူဝ်ႈမၼ်းၸဝ်ႈၼႆႉ မီးသိၼ်မီးထမ်းၼႆႉ ဢၼ်ပဵၼ်ၽီၶဝ်ၵေႃႈ ဢမ်ႇယူႇလႆႈၼေႃႈ။ ႁဵတ်းၽီၶဝ်ၵေႃႈ မၼ်းၸင်ႇၼင်ႇ ႁဵတ်းၽၢမ်းၵူၼ်း မႃးလူႇမႃးတၢၼ်း မၼ်းၸဝ်ႈၵေႃႈ လႆႈသုင်းၶဝ်ႈသွမ်းၽၵ်းသွမ်း ဢႃႇႁႃႇရ ဢၼ်ၽီမႃးလွင်းၼၼ်ႉၼေႃႈ။ ၵွပ်ႈပိူဝ်ႈမၼ်းၸဝ်ႈလႆႈသုင်းၸိူင်ႉၼၼ်ႁႄ မၼ်းၸဝ်ႈၵေႃႈ ပီးပီးမၼ်းမၼ်းၼေႃႈ ယူႇလီၵိၼ်ဝၢၼ်ၼႆႉ ၵူၺ်းၼႃႇ မိူဝ်ႈၼၼ်ႉတႄႉ ၵူၼ်းမိူင်းၶဝ်တႄႉ ၵွပ်ႈပိူဝ်ႈဝႃႈ မိူင်းသုၵ်ႉလႆႈပၢႆႈၼႆႉ ၽႂ်ၵေႃႈ ဢႃႇႁႃႇရၼႆႉ ဢမ်ႇပေႃးလႆႈၵိၼ်တဵမ်ထူၼ်ႈၼႆသေတႃႉၵေႃႈ ရႁၢၼ်းပႃးၼႆႉ မၼ်းသမ်ႉလႆႈသုင်းဢႃႇႁႃႇရ တဵမ်တဵမ်ထူၼ်ႈထူၼ်ႈ ၵွပ်ႈပိူဝ်ႈဝႃႈ ၽီၶဝ်မႃးလူႇမႃးတၢၼ်း ၵွပ်ႈပိူဝ်ႈဝႃႈ မၼ်းၸဝ်ႈၵေႃႈ မီးၽုင်းမီးၵႃႇ မီးသိၼ်မီးထမ်း ၵွပ်ႈပိူဝ်ႈဝႃႈ လႆႈႁဵတ်းၵၢၼ်ၵမ်ႇၽၼ်းထၢၼ်းတြႃးၼႆလႄႈ ၽီၶဝ်ၵေႃႈ ဢမ်ႇယူႇလႆႈ လႆႈမႃးလူႇမႃးလွင်း မီးတႃႇဝၼ်းၼိုင်ႈၼႆႉ ဢၼ်ပဵၼ်ၸူၼ်ၽူႈလၵ်ႉၶဝ်ၼႆႉ လႆႈမႃးႁၼ်မၼ်းၸဝ်ႈ ဢဝ် ၵူၼ်းမိူင်းႁဝ်းၼႆႉ မိူဝ်ႈလဵဝ် ပိူၼ်ႈဢွၼ်ၵၼ်ၵူဝ် ပိူၼ်ႈပၢႆႈၼေႃႈ၊ ၵမ်ႈၽွင်ႈၵေႃႈ ပၢႆႈဢွၵ်ႇၼွၵ်ႈမိူင်း၊ ၵမ်ႈၽွင်ႈၵေႃႈ ပၢႆႈၵႂႃႇယူႇၼႂ်းထိူၼ်ႇ။ မၼ်းၸဝ်ႈသမ်ႉပၢႆႈ သမ်ႉယူႇၼႂ်းၵျွင်း၊ တူၺ်းမၼ်းၸဝ်ႈၵေႃႈ ယူႇလီၵိၼ်ဝၢၼ် ပီးပီးမၼ်းမၼ်း၊ မၼ်းၸဝ်ႈတေမီးငိုၼ်းၶမ်း ၼၼ်ႉၵေႃႈ တေမီးဢႃႇႁႃႇရ တဵမ်ထူၼ်ႈ။ ၶဝ်ႁၼ်ထိုင်ၸိူင်ႉၼႆ ၶဝ်ဢၢၼ်းမႃးၸူၼ်မၼ်းၸဝ်ႈၼေႃႈ။ ၶဝ်ၸင်ႇဝႃႈ မၼ်းပၼ်ၼႆၵေႃႈ ၶဝ်တေဢၢၼ်းဢဝ်မၼ်းတၢႆဢႃႈ ရႁၢၼ်းပႃးၼႆႉ ၸူၼ်ၶဝ်ၸိူင်ႉၼႆ။ ၶဝ်ၸင်ႇမႃးဝႅတ်ႉမၼ်းၸဝ်ႈဢႃႈ။ ၵေႃႈဝႃႈၼႆ ၸဝ်ႈပႃးၼႆႉ ၵွပ်ႈပိူဝ်ႈမၼ်းႁဵတ်းၵၢၼ်ၵမ်ႇမထၢၼ်းတြႃး မီးသိၼ်မီးထမ်းၼေႃႈ။ ၵွပ်ႈပိူဝ်ႈၼၼ်ၼႆ ၽီၶဝ်ၵေႃႈၼေႃႈ လႆႈၸွႆႈထႅမ်မၼ်းၼႆ လႆႈၸွႆႈထႅမ်မၼ်းၼႆ။ ၵေႃႈဝႃႈ ၸူၼ်ၶဝ်ၼႆႉ ဢၢၼ်းမႃးၸူၼ်မၼ်းၸဝ်ႈၼႆသေတႃႉၵေႃႈ ၶဝ်ဢမ်ႇၽႅဝ်လႆႈၼႂ်းဝၢင်းၵျွင်းၼေႃႈ။ ပေႃးဝႃႈၶဝ်မႃးၽႅဝ်ၼႂ်းဝၢင်းၵျွင်းၼႆၵေႃႈ ၼႂ်းဝၢင်းၵျွင်းၼႆႉၼႆ ၸိုဝ်ႈၼႆ မႃးႁိၼ်ၼႆႉ လုၵ်ႉၼႂ်းလိၼ်ဢွၵ်ႇမႃး မႃးသူႇမၼ်းၼႆႉ မႃးႁႄႉၵၢမ်ႇမုၼ်ၸဝ်ႈၼႆႉ။ ၵွပ်ႈပိူဝ်ႈသင်လႄႈ မၼ်းပဵၼ်ၸိူင်ႉၼၼ်ၼႆႉ ၵွပ်ႈပိူဝ်ႈမုၼ်ၸဝ်ႈၼႆႉၼႆၸိုင်ၼႆႉ မိူဝ်ႈၸၢတ်ႈၵွၼ်ႇၼၼ်ႉၼႃႇ မိူဝ်ႈမုၼ်ၸဝ်ႈၼႆႉပဵၼ်ၽွင်းမိူင်းၼႆႉၼႆၸိုင်ၼႆႉ မၼ်းယၢမ်ႈလႆႈႁႄႉၵင်ႈၼေႃႈ ယၢမ်ႈလႆႈႁႄႉၵင်ႈမႃဢွၼ်ႇတူဝ်ၼိုင်ႈ ပိူၼ်ႈဢိမ်ႇဢၢၼ်းမႃးႁႅမ်မၼ်းၼႆႉ မၼ်းၵေႃႈလႆႈႁႄႉၵင်ႈပၼ်မႃတူဝ်ၼႆႉသေဢမ်ႇၵႃး ၶဝ်ႈၽၵ်းဢၼ်မၼ်းမီးၼႆႉၵေႃႈ မၼ်းၵေႃႈယၢမ်ႈလဵင်ႉယၢမ်ႈလူမႃးလႄႈၼႆႉ ၵွပ်ႈပိူဝ်ႈၼၼ်ၼႆႉ ဢၵျူဝ်းမၼ်းလႆႈလူၼေႃႈ လႆႈလဵင်ႉလူ ၶဝ်ႈၽၵ်းၵတိ မႃတူဝ်ၼၼ်ႉသေၼႆႉ လိူဝ်သေၼၼ်ႉဢမ်ႇၵႃး လႆႈႁႄႉၵင်ႈပၼ် ယႃႇႁႂ်ႈပိူၼ်ႈလႆႈႁႅမ်မႃတူဝ်ၼၼ်ႉၼႆသေၼႆႉ ၽွၼ်းၼႆႉ ဢၵျူဝ်းဢၼ်မၼ်းလႆႈႁဵတ်းၸၢတ်ႈၵွၼ်ႇၼၼ်ႉၼႆသေၼႆႉ ၸင်ႇဝႃႈၸၢတ်ႈၼႆႉ ပေႃးတေမႃးႁဵတ်းႁၢႆႉတေႃႇမုၼ်ၸဝ်ႈၼႆႉၼႆသေၼႆႉ ၽီၶဝ်ၵေႃႈ ၸင်ႇဝႃႈလႆႈၸွႆႈမုၼ်ၸဝ်ႈမႃးၼႆႉ ဢၼ်ၼႆႉ ဢၵျူဝ်း ၶဝ်ႈၽၵ်းဢွၼ်ႇၼေႃႈ ၼိုင်ႈတႃႇဝႆႉ လႆႈလဵင်ႉလူမႃၼႆႉၼႆသေၼႆႉ ၽွၼ်းလီမၼ်းၼႆႉ လႆႈယႂ်ႇၸိူင်ႉၼႆၼႆႉ ၸင်ႇဝႃႈ တႃႇၼၼေႃႈ ၶဝ်ႈၼမ်ႉတၢင်းၵိၼ်ၼႆႉ ႁဝ်းလႆႈလူႇတူဝ်သၼ်ႇၵူၺ်းၵေႃႈၼႆႉ ဢၵျူဝ်းမၼ်းယႂ်ႇတႃႇၼႆႉၼႆႉ သင်ၸိူဝ်ႉဝႃႈ ႁဝ်းၶႃႈလႆႈလူႇလႆႈတၢၼ်းၼေႃႈ လႆႈလူႇလႆႈတၢၼ်းၼေႃႈ လႆႈလဵင်ႉလူၸႃႇၵၵူၼ်း လႆႈလဵင်ႉလူၸႃႇၵသူႇတေႃႇၵွင်းၶဝ်ၼႆသေၼႆႉ ဢၵျူဝ်းမၼ်းယႂ်ႇသေၼႆႉၼႆႉ လိူဝ်သေၼၼ်ႉဢမ်ႇၵႃး ႁဝ်းၶႃႈလႆႈမႃးလူႇလႆႈမႃးတၢၼ်း ၵေႃႉဢၼ်မီးသိၼ်မီးထမ်းၼေႃႈ မိူၼ်ၸိူင်ႉၼင်ႇ ယေႃးၵီႇႁဝ်းၶဝ်လႄႈသင် သင်ႇၶႃႇရႁၢၼ်းၶဝ်လႄႈသင်ၼႆႉ ႁဝ်းၶႃႈလႆႈမႃးလဵင်ႉမႃးလူၼႆသေၼႆႉ ဢၵျူဝ်းမၼ်းၵေႃႈယႂ်ႇၼႆႉ ဢၼ်ၼႆႉ တႃႇၼဢၼ်ဝႃႈၼႆႉ မၼ်းပဵၼ်ငဝ်ႈပိုၼ်ႉၶၢမ်ႇလႄႈၼႆႉ ႁဝ်းၶႃႈလႆႈလူႇလႆႈတၢၼ်း ဢၼ်ၼႆႉၼေႃႈ ႁဝ်းၶႃႈပဵၼ်ပုတ်ႉထၽႃႇသႃႇ ႁဝ်းၶႃႈလူဝ်ႇလႆႈထွမ်ႇၵႂၢမ်း ၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈၶဝ်ၸီႉသင်ႇၼႄသဵၼ်ႈတၢင်းၼေႃႈ တႃႇတေႁဵတ်းသၢင်ႈၼႂ်းလေႃးၵီႇလႄႈသင် ၼႂ်းလေႃးၵုတ်ႉတရႃႇလႄႈသင်ၼႆႉ ၽြႃးပဵၼ်ၸဝ်ႈႁဝ်းၵေႃႈ ႁေႃးဝႆႉတဵမ်တဵမ်ထူၼ်ႈထူၼ်ႈၼႆႉ ႁဝ်းၶႃႈၵေႃႈ လူဝ်ႇလႆႈႁဵတ်းၸွမ်းၼႆႉ ဢၼ်ၼႆႉမၼ်းပဵၼ်ၼေႃႈ ပႃႇရမီႇ 10 ပႃးၼႆႉ ပဵၼ်ငဝ်ႈမၼ်းယဝ်ႉ ပဵၼ်တႃႇၼမၼ်းယဝ်ႉၼႆႉ ၸင်ႇဝႃႈ ဢုတ်ႉၸႃႇပိတ်ႉသီႇႁဝ်းၼႆႉ ဢၼ်ၼႆႉ ဢၼ်ႁဝ်းမီးဝႆႉ ဢၼ်ႁဝ်းႁႃဝႆႉ ႁဵတ်းဝႆႉ လႆႈဝႆႉၼႆၸိုင်ၼႆႉ ႁဝ်းၶႃႈ ဢၼ်ၵိၼ်ၵေႃႈ ႁဝ်းၶႃႈလူဝ်ႇလႆႈၵိၼ်ၼႃႇ လိူဝ်သေၼၼ်ႉဢမ်ႇၵႃး ဢၼ်လူႇၵေႃႈ ႁဝ်းၶႃႈလူဝ်ႇလႆႈလူႇ ၵွပ်ႈပိူဝ်ႈဝႃႈသင်ၼႆ ဢၼ်ႁဝ်းႁဵတ်းၼႆႉၼႆၵေႃႈ ႁဝ်းယိူင်းထိုင်ဝႃႈ တႃႇၵိၼ်တႃႇလူႇၼႆသေလႄႈ ၵိၼ်ၵေႃႈ ႁဝ်းလူဝ်ႇလႆႈၵိၼ် လူႇၵေႃႈ ႁဝ်းလူဝ်ႇလႆႈလူႇ လိူဝ်သေၼၼ်ႉဢမ်ႇၵႃး တႃႇႁဝ်းတေသိုပ်ႇသၢႆၸႂ်ၵႂႃႇ ၶၢဝ်းတၢင်းမိူဝ်းၼႃႈၼႆႉၼႆသေၼႆႉ ၵၢၼ်တိုၼ်းလၢင်းၵေႃႈ ႁဝ်းလူဝ်ႇလႆႈဝႆႉ လိူဝ်သေၼၼ်ႉဢမ်ႇၵႃးၼႆႉ ငိုၼ်းတႃႇၶၢင်ႈၼႂ်းထူင်ၼႂ်းထူင်ႁဝ်းၵေႃႈ လူဝ်ႇလႆႈဝႆႉၼႆႉ ၵွပ်ႈပိူဝ်ႈသင်ၼႆႉ ပေႃးႁဝ်းယူႇဢမ်ႇလီၵိၼ်ဝၢၼ်မႃးၼႆႉ ႁဝ်းၶႃႈၵေႃႈ လူဝ်ႇလႆႈဝႆႉလုမ်းလႃးယႃတူဝ်ႁဝ်း ဢမ်ႇၼၼ်ၵေႃႈ သင်ၸိူဝ်ႉဝႃႈ ႁဝ်းမီးလွင်ႈတၢင်းသီသူႉသီမဵဝ်း ႁဝ်းၶႃႈလူဝ်ႇၵႂႃႇလူဝ်ႇပႆၼႆႉၵေႃႈ ႁဝ်းၶႃႈလူဝ်ႇလႆႈမီးၼႆႉ ဢၼ်ၸင်ႇဝႃႈ ဢုတ်ႉၸႃႇပိတ်ႉသီႇ ဢၼ်ႁဝ်းမီးဝႆႉၼႆၸိုင်ၼႆႉ ႁဝ်းၶႃႈၵေႃႈ လူဝ်ႇလႆႈၽႄဝႆႉ လၢႆၵွင်လၢႆမဵဝ်း မဵဝ်းဢၼ်ႁဝ်းလူဝ်ႇလူႇတၢၼ်းၵေႃႈ ႁဝ်းလူႇတၢၼ်း၊ မဵဝ်းဢၼ်ႁဝ်းလူဝ်ႇလႆႈၵိၼ်ၵေႃႈ ႁဝ်းလူဝ်ႇလႆႈၵိၼ်၊ မဵဝ်းဢၼ်ႁဝ်းလူဝ်ႇလႆႈဝႆႉတိုၼ်းလၢင်း တႃႇတေၵႃႉတေၶၢႆၵေႃႈ ႁဝ်းလူဝ်ႇလႆႈဝႆႉ။ လိူဝ်သေၼၼ်ႉဢမ်ႇၵႃး မဵဝ်းဢၼ်လူဝ်ႇၶၢင်ႈၼႂ်းထူင်ၼႂ်းထူင်ၵေႃႈ ႁဝ်းၶႃႈလူဝ်ႇလႆႈဝႆႉ တႃႇၼေႃႈ ယႃတူဝ်ႁဝ်း ပေႃးမိူဝ်ႈႁဝ်းယူႇမီးၵိၼ်ဝၢၼ်ၼႆႉ ႁဝ်းၶႃႈလူဝ်ႇလႆႈဝႆႉၼႆ ၵွပ်ႈပိူဝ်ႈၼၼ် ဢုတ်ႉၸႃႇပိတ်ႉသီႇ ဢၼ်ႁဝ်းမီးဝႆႉၼႆႉ ႁဝ်းၶႃႈၵေႃႈ လူဝ်ႇမေႃၸႅၵ်ႇၽႄၼႆႉ လိူဝ်သေၼၼ်ႉဢမ်ႇၵႃးၼႆႉ ဢုတ်ႉၸႃႇပိတ်ႉသီႇ ဢၼ်ဝႃႈၼႆႉၼႆသေၼႆႉ မၼ်းၵေႃႈ မေႃယေႃးမေႃႁၢႆၼႆႉ ၵွပ်ႈပိူဝ်ႈၼၼ် ႁဝ်းၶႃႈၵေႃႈ လူဝ်ႇလႆႈမေႃၸႅၵ်ႇၽႄၼႆႉ ဢၼ်ႁဝ်းၵိၼ်ၵႂႃႇၼႆႉၼႆၵေႃႈ မၼ်းၵေႃႈ မေႃမူတ်းယူႇၼေႃႈ။ ႁဝ်းဢမ်ႇလူႇဢမ်ႇတၢၼ်းၼႆၵေႃႈ ႁဝ်းၵိၼ်ၼႆၵေႃႈ မၼ်းၵေႃႈ မေႃမူတ်းယူႇ။ ၵူၺ်းၵႃႈၼႆ ဢၼ်ႁဝ်းၵိၼ်ၼႆႉ ႁဝ်းၶႃႈလူဝ်ႇလႆႈၽႄလူႇတၢၼ်းၵႂႃႇၼႆႉ ဢၼ်ၼႆႉ မၼ်းပဵၼ်ၽြႃးပဵၼ်ၸဝ်ႈႁဝ်းၵေႃႈၼႆႉ သင်ႇသွၼ်ႁႂ်ႈႁဝ်း ႁႂ်ႈႁဝ်းမေႃယူႇမေႃၵိၼ်ၼႂ်းလေႃးၵ တႃႇၼၼႆႉၼႆႉ မၼ်းပၼ်ၽွၼ်းလီဢၵျူဝ်း ႁဝ်းၶႃႈလႆႈလူႇလႆႈတၢၼ်းၼႆၵေႃႈ ႁဝ်းၵႂႃႇတၢင်းလႂ်ပႆတၢင်းလႂ်ၼႆၵေႃႈ လွင်ႈၼမ်ႉတၢင်းၵိၼ် ႁဝ်းၶႃႈၵေႃႈဢမ်ႇဢိုပ်း လိူဝ်သေၼၼ်ႉၵေႃႈ လွင်ႈၶူဝ်းၼုင်ႈတၢင်းပႆ ပိူၼ်ႈၼုင်ႈၵေႃႈ ႁဝ်းၵေႃႈလႆႈၼုင်ႈ ပိူၼ်ႈမီးၵေႃႈ ႁဝ်းလႆႈမီးၼႆႉ ဢၼ်ၼႆႉ မၼ်းပဵၼ်ဢၵျူဝ်းတႃႇၼ ဢၼ်ႁဝ်းၶႃႈလႆႈလူႇလႆႈတၢၼ်းၼႆႉ။ ၵူၺ်းၵႃႈဝႃႈၼႆ ၼႂ်းလေႃးၵလူင်ႁဝ်းၼႆႉၼႆသေၼႆႉ ဢၼ်လီၵေႃႈမီး ဢၼ်ၸႃႉၵေႃႈမီးၼႆသေလႄႈၼႆႉ ဢုတ်ႉၸႃႇပၸ်ႉသီႇဢဝ်ၼႆႉ ပေႃးဝႃႈႁဝ်းၶႃႈၼေႃႈ ၵႆႉလူႇၵႆႉတၢၼ်းၼႆၵေႃႈ မၼ်းၵေႃႈတေယူႇၸွမ်းႁဝ်း တေမၼ်ႈၵုမ်းၸွမ်းႁဝ်းၼႆ။ ပေႃးဢမ်ႇၸႂ်ႈၸိူင်ႉၼၼ်ၼႆၵေႃႈ ဢုတ်ႉၸႃႇပၸ်ႉသီႇဢၼ်ဝႃႈၼၼ်ႉၵေႃႈ မၼ်းၵေႃႈမေႃလူႉမေႃလႅဝ်မေႃႁၢႆ ၵွပ်ႈပိူဝ်ႈၼေႃႈ ၶဵၼ်ၼွင်ႁႃႈပိူင်ၼႆႉၼႆၵေႃႈ မၼ်းၵေႃႈၸၢင်ႈလူႉၸၢင်ႈႁၢႆၼႆ။ ၶဵၼ်ၼွင်ႁႃႈပိူင်ၼႆႉ မၼ်းပဵၼ်သင်လၢႆလၢႆၼႆ။ ၶဵၼ်ၽူႈၶဵၼ် ၶဵၼ်ၼမ်ႉ ၶဵၼ်ၾႆးၼေႃႈ ၶဵၼ်မိူင်း ၶဵၼ်ၽူႈလၵ်ႉ ၶဵၼ်ၵေႃႉဢမ်ႇႁၵ်ႉၼႆ။ ဢၼ်ၼႆႉၵေႃႈ မၼ်းၸၢင်ႈမီးၼႆ ႁဝ်းၶႃႈၵေႃႈ လူဝ်ႇလႆႈသတိၼႆ လူဝ်ႇလႆႈသတိ။ ပေႃးႁဝ်းသတိၼႆၵေႃႈ ႁဝ်းၵေႃႈ ၶူဝ်းဢုတ်ႉၸႃႇပၸ်ႉသီႇႁဝ်းၵေႃႈ တေဢမ်ႇလႆႈလူႉသုမ်း တူဝ်ၵူၼ်းႁဝ်းၵေႃႈ ႁဝ်းၶႃႈတေဢမ်ႇလႆႈသုမ်းၼႆ။ ၸင်ႇဝႃႈ ၶဵၼ်ၼွင်ႁႃႈပိူင်ၼႆႉၵေႃႈ ႁဝ်းၶႃႈ တေလႆႈသတိ တေလႆႈဝႄႈၼႆၼေႃႈ။ တႄႇဝႃႈ ၵၢၼ်တႃႇၼဢၼ်ဝႃႈၼႆႉ မၼ်းပဵၼ်ဢၼ်လီဢၼ်ၶိုၵ်ႉတွၼ်း မၼ်းပဵၼ်ၵၢၼ်သူႇတေႃႇၶွင်ၶဝ်ႁဵတ်းၼႆ။ ပေႃးဝႃႈၵူၼ်းပၢၼ်ႇမီႇဢိတ်းၼႆၸိုင်ၼႆ မၼ်းႁဵတ်းလႆႈ ဢၼ်ပဵၼ်ယေႃးၵီႇႁဝ်းၶဝ်ၼႆၵေႃႈ လႆႈမႃးလူႇမႃးတၢၼ်း ဢၼ်ဝႃႈၼႆၵေႃႈ ယေႃးၵီႇႁဝ်းၶဝ်ၼႆၵေႃႈ လႆႈၽိတ်းသၢင်ႈပၢၼ်ႇမီႇမႃး မၼ်းၵေႃႈတေၼမ်မႃး ၵွပ်ႈပိူဝ်ႈၼၼ် ၸင်ႇဝႃႈ ၵၢၼ်တႃႇၼဢၼ်ဝႃႈၼႆႉ မၼ်း ပေႃးဝႃႈ ၸႂ်လေႃးၽႁဝ်းၼမ်ၼႆၵေႃႈ မၼ်းၵေႃႈ တႃႇတေလူႇတေတၢၼ်းၼႆႉ မၼ်းယၢပ်ႇၼႃႇ။ ဢၼ်ႁဝ်းလႆႈလူႇလႆႈတၢၼ်းၼႆႉၸိုင်ၼႆႉ မၼ်းမိူၼ်ၸိူင်ႉၼင်ႇဝႃႈ ႁဝ်းပႄႇပၢင်ႈလေႃးၽ လေႃးၽႁဝ်းၼႆႉ ပေႃးဝႃႈလေႃးၽႁဝ်းဢေႇၵႂႃႇၼႆၵေႃႈ ႁဝ်းၵေႃႈတေၵတ်းယဵၼ်ၼႆႉ ၸႂ်ႁဝ်းၵေႃႈတေပိုတ်ႇပၢင်ႇၼေႃႈ။ ပေႃးဝႃႈလေႃးၽႁဝ်းယႂ်ႇၼႆၵေႃႈ ႁဝ်းတေဢမ်ႇလူႇဢမ်ႇတၢၼ်းၼႆႉ ႁဝ်းတေထီႇထီႇၼဵဝ်ၼဵဝ် ႁဝ်းၵေႃႈတေဢမ်ႇႁတ်းသိူဝ်းလူႇသိူဝ်းတၢၼ်း တေဢမ်ႇႁတ်းၵိၼ်ႁတ်းၸၢႆႇၼေႃႈ။ ႁဝ်းၵေႃႈတေသိမ်းပႅင်းဝႆႉ ဢုတ်ႉၸႃႇပၸ်ႉသီႇႁဝ်းၼႆႉၼႆၵေႃႈ ပေႃးဝႃႈၼေႃႈ မၼ်းႁိုင်မႃးၼႆၵေႃႈ ဢုတ်ႉၸႃႇပၸ်ႉသီႇၼမ် ႁဝ်းဢမ်ႇႁတ်းၵိၼ်ဢမ်ႇႁတ်းလူႇၼေႃႈ ႁဝ်းၵေႃႈဢမ်ႇသိမ်းဝႆႉၼႆၵေႃႈ မၼ်းၵေႃႈၸၢင်ႈပဵၼ်ၽေးတွၼ်ႈတႃႇႁဝ်းၵူၺ်းၼႆ။ ၵွပ်ႈပိူဝ်ႈၼၼ် ႁဝ်းၶႃႈ မီးဢုတ်ႉၸႃႇပၸ်ႉသီႇၼႆၵေႃႈ ႁဝ်းၶႃႈလူဝ်ႇလႆႈမေႃၸႂ်ႉၼႆ။ မိူၼ်ၸိူင်ႉၼင်ႇ ၸဝ်ႈသြႃႇၼၼ်ႇတိယပၢင်လူင် တႅမ်ႈဝႆႉ မိူဝ်ႈပႆႇတၢႆထိုင် မိူဝ်ႈပႆႇတၢႆမွင် ၸုၶူဝ်းၶွင်တၢႆၵွင်ပၼ်ပိူၼ်ႈၵဝ်ႇဢႃႈ။ မိူဝ်ႈပႆႇတၢႆထိုင် ထမ်းပွင်ၶိုၼ်းၼႆႉ ၸိုင်ပုၼ်ႈတႃႇႁဝ်း တႄႉ ၸိူင်ႉၼင်ႇၵႂၢမ်းၸဝ်ႈသြႃႇၼၼ်ႇတိယပၢင်လူင် တႅမ်ႈဝႆႉၼေႃႈ။ မိူဝ်ႈပႆႇတၢႆမွင် ၸုၶူဝ်းၶွင်တၢႆၵွင်ပၼ်ပိူၼ်ႈၵဝ်ႇၼႆႉ ႁဝ်းတႄႉ ဢမ်ႇႁတ်းၵိၼ် ဢမ်ႇႁတ်းလူႇ ဢမ်ႇႁတ်းၸၢႆႇၼႆႉ ပေႃးႁဝ်းတၢႆၵႂႃႇၼႆႉ ၵူၼ်းတၢင်းလင်ၶဝ်ၵေႃႈ တေႁိမ်ဢဝ် တေၽိတ်းၵၼ် တေမေႃးၵၼ်ၼႃႇ၊ မၼ်းဢမ်ႇမီးၼမ်ႉတွၼ်းၽွၼ်းလီ တွၼ်ႈတႃႇႁဝ်း။ သင်ၸိူဝ်ႉဝႃႈ ပေႃးဝႃႈႁဝ်းမီးၺၢၼ်ႇ ႁဝ်းၵႆႉထွမ်ႇတြႃး ႁဝ်းႁူႉတြႃး ႁဝ်းမေႃလူႇမေႃတၢၼ်းၼႆၸိုင်ၼႆႉ မၼ်းတေပဵၼ်ပုၼ်ႈတႃႇႁဝ်းၼႃႇ။ မိူဝ်ႈပႆႇတၢႆထိုင် ထမ်းပွင်ၶိုၼ်းၼႆႉ ၸိုင်ပုၼ်ႈတႃႇႁဝ်းၼႃႇ ဢုတ်ႉၸႃႇပၸ်ႉသီႇၼႆႉ ပေႃးႁဝ်းမေႃၸႂ်ႉၼႆၵေႃႈ မၼ်းၵေႃႈမီးၼမ်ႉတွၼ်းၽွၼ်းလီ၊ ပေႃးဝႃႈႁဝ်းဢမ်ႇမေႃၸႂ်ႉၼႆၵေႃႈ မၼ်းၵေႃႈၸၢင်ႈပဵၼ်ၶဵၼ်ႁဝ်းၼႆႉၼေႃႈ။ ၵွပ်ႈပိူဝ်ႈၼၼ်ၼႆႉ ယေႃးၵီႇႁဝ်းၶဝ်ၼႆႉၵေႃႈ မီးဢုတ်ႉၸႃႇပၸ်ႉသီႇၼႆႉၵေႃႈ ႁႂ်ႈမေႃလူႇမေႃတၢၼ်း ႁႂ်ႈမေႃၸႅၵ်ႇၽႄၸႂ်ႉၸၢႆႇၵႂႃႇၼႆႉၼေႃႈ။ ပေႃးဝႃႈႁဝ်းၶႃႈ ၵႆႉလူႇၵႆႉတၢၼ်းၼႆၸိုင် ပၢၼ်မီႇႁဝ်းၵေႃႈ တေတဵမ်မႃးလွႆးလွႆးၼႆႉ။ သင်ၸိူဝ်ႉဝႃႈ ပၢၼ်မီႇႁဝ်းၵႄႇၼႆၵေႃႈ ႁဝ်းၵေႃႈ ၸၢင်ႈလႆႈႁွတ်ႈထိုင် တီႈၵတ်းတီႈယဵၼ်ၼႆႉ။ ၼမ်ႇပၢတ်ႈသွင်ၼႆႉၼႆၸိုင်ၼႆႉ သီႇလပၢၼ်မီႇၼႆႉ သီႇလဢၼ်ဝႃႈၼႆႉၼႆၸိုင်ၼႆႉ မၼ်းပဵၼ်ပုၼ်ႈတႃႇႁဝ်းၼႆႉ ပေႃးဝႃႈႁဝ်းၶႃႈ တိုဝ်းၵမ်သိၼ်သီႇလၼႆၸိုင်ၼႆႉ ဢသၢၵ်ႈႁဝ်းၵေႃႈ ယိုၼ်းယၢဝ်းလႆႈၼႆႉ ယဝ်ႉၵေႃႈ ယေႃးၵႃႇတၢင်းပဵၼ်ႁဝ်းၵေႃႈ ၼေႃႈ မၼ်းတေၵႄႇၼေႃႈ ယေႃးၵႃႇၵေႃႈတေၵႄႇၼႆႉ ၵွပ်ႈပိူဝ်ႈၼၼ်ၼႆႉ သိၼ်သီႇလဢၼ်ဝႃႈၼႆႉၼႆၸိုင်ၼႆႉ မၼ်းၵေႃႈလွင်ႈယႂ်ႇ လွင်ႈယႂ်ႇႁႄႉတႃႇၼ ၵွပ်ႈပိူဝ်ႈသင်ၼႆႉ ဢၼ်ႁဝ်းၶတ်းၸႂ်ႁဵတ်းၵၢၼ်တြႃးၼႆႉ တႃႇႁဝ်းတေလႆႈတြႃးထူးတြႃးမျၢတ်ႈၼႆႉၼႆႉ ႁဝ်းၶႃႈၶတ်းၸႂ်မႃးႁဵတ်းၵၢၼ် ၽႃႇဝၼႃႇၵမ်ႇမထၢၼ်းၼႆႉၼႆၸိုင်ၼႆႉ မၼ်းၵေႃႈဢိင်ၼိူဝ်သိၼ်သီႇလႁဝ်းသေ ႁဝ်းၶတ်းၸႂ်ႁဵတ်းၼႆၸိုင်ၼႆႉ ၵၢၼ်ယၢင်ႇတြႃးႁဝ်းၼႆႉ မၼ်းၸင်ႇတေၶိုၼ်ႈၼႆႉ ၸင်ႇဝႃႈ သီႇလတဝ်ႈတီႈၼႆႉၼႆၸိုင်ၼႆႉ ပေႃးဝႃႈသိၼ်သီႇလႁဝ်းဢမ်ႇမၼ်ႈၼႆၸိုင်ၼႆႉ ႁဝ်းမႃးႁဵတ်းၵၢၼ်ၵမ်ႇမထၢၼ်းတြႃးၼႆႉၵေႃႈ တႃႇၺၢၼ်ႇႁဝ်းတေၶိုၼ်ႈၼႆႉၼႆၸိုင်ၼႆႉ မၼ်းၵေႃႈယၢပ်ႇၼေႃႈ။ ၵွပ်ႈပိူဝ်ႈၼၼ်ၼႆႉ ႁဝ်းၶႃႈၵေႃႈ လူဝ်ႇလႆႈၶတ်းၸႂ်ႁႂ်ႈသိၼ်သီႇလႁဝ်းမၼ်ႈၵိုမ်းၼႆႉ သိၼ်သီႇလဢၼ်ဝႃႈၼႆႉ ၸွမ်းၼင်ႇ ပုၵ်ႉၵူဝ်ႇလႂ် ပုၵ်ႉၵူဝ်ႇၼၼ်ႉ မၼ်းၵေႃႈမီးယူႇ။ ပေႃးပဵၼ်ရႁၢၼ်းၼႆၵေႃႈၼေႃႈ သိၵ်ႉၶႃႇ 227 ၼေႃႈ။ ပေႃးဝႃႈၶုၼ်မိူင်းၼႆၵေႃႈ သိၼ် 10 ပေႃးဝႃႈ မိူၼ်ၸိူင်ႉ ယႃႇသီႇဝႃႈ သင်ဝႃႈၸိူင်ႉၼႆ ပေႃးၼွၵ်ႈသႃႇသၼႃႇၼႆၵေႃႈ ၶဝ်ၵေႃႈယိပ်းသိၼ်ပႅတ်ႇ။ ၼႂ်းသႃႇသၼႃႇၽြႃးပဵၼ်ၸဝ်ႈၼႆၵေႃႈ ဢၼ်ပဵၼ်ယေႃးၵီႇႁဝ်းၶဝ် မိူၼ်ၸိူင်ႉၼၢႆးၶၢဝ်ၶဝ်ၼႆၵေႃႈ ယိပ်းသိၼ်ပႅတ်ႇ၊ ပေႃးပဵၼ်ၵူၼ်းႁိူၼ်း ၵူၼ်းထမ်ႇမတႃႇၼႆၵေႃႈ သိၼ်ႁႃႈသဵၼ်ႈၼေႃႈ။ ၸွမ်းၼင်ႇသိၼ်ၽႂ်သိၼ်မၼ်းမီးၼႆၼႆႉ ႁဝ်းၶႃႈလူဝ်ႇလႆႈတီႉၵမ်မၼ်ႈမၼ်ႈ ယႃႇပေယွၼ်ႇပေယၢၼ်းၼေႃႈ။ ဢၼ်ႁဝ်းၶႂ်ႈၵတ်ႉၶႂ်ႈယဵၼ် ၶႂ်ႈတြႃးထုတြႃးမႅၼ်ႈဝႃႈၼႆၼႆၸိုင်ၼႆႉ ပေႃးဝႃႈသိၼ်ႁဝ်းဢမ်ႇမၼ်ႈၼႆၼႆၸိုင်ၼႆႉ တႃႇၺၢၼ်ႇတြႃးႁဝ်းတေၶိုၼ်ႈၼႆၵေႃႈ ၼႆၵေႃႈ မၼ်းၵေႃႈယၢပ်ႇတႄႉတႄႉၼႆႉ။ သိၼ်သီႇလၼႆႉ ႁဝ်းၶႃႈလူဝ်ႇလႆႈၵမ်ႁႂ်ႈမၼ်းမၼ်ႈမၼ်ႈၼႃႇ။ ၵူၺ်းၵႃႈဝႃႈ ဝႃႈၼင်ႇသေတႃႉၵေႃႈၼႆႉ ၼႂ်းလေႃးၵလေႃးၵီႇၵူၼ်းႁဝ်းၼႆႉၼႆႉ လူဝ်ႇႁႃလဵင်ႉတွင်ႉၼေႃႈ၊ လူဝ်ႇႁႃၵိၼ်ႁႃယမ်ႉ၊ လူဝ်ႇလၢတ်ႈလူဝ်ႇၸႃ လူဝ်ႇၵႃႉလူဝ်ႇၶၢႆၼႆလႄႈၼႆႉ တႃႇတေတီႉၵမ်သိၼ်ႁႃႈသဵၼ်ႈၼႆႉ ႁႂ်ႈမၼ်းဝႃႈမၼ်ႈၵေႃႈ မၼ်းၵေႃႈယၢပ်ႇယူႇ။ ၵူၺ်းၵႃႈဝႃႈ ဝႃႈၼင်ႇသေတႃႉၵေႃႈၼႆႉ တႃႇတေတီႉၵမ်သိၼ်ႁႃႈသဵၼ်ႈ ႁႂ်ႈမၼ်းမၼ်ႈၼႆၼႆၸိုင်ၼႆႉ မၼ်းမီးၶၢဝ်းယၢမ်းၵမ်ႇၶမ်ၵူၺ်းၼေႃႈ။ ပေႃးဝႃႈ မေႃႁဝ်းမေႃဢဝ်ၼႆၵေႃႈ ႁဝ်းၶႃႈတေလႆႈသီႇလၵုသူဝ်ႇယူႇၼႃႇ။ ပေႃးဝႃႈၼႆ ၵၢင်ၶမ်ႈမႃး မိူၼ်ၸိူင်ႉၼင်ႇ ပေႃးႁဝ်းတေၼွၼ်းယဝ်ႉၼႆ ႁဝ်းၶႃႈဢထိတ်ႉထၢၼ်ႇ ဢေႃႈ ၵဝ်ၶႃႈဢထိတ်ႉထၢၼ်ႇ ၵဝ်ၶႃႈတေၵမ်သိၼ် သိၼ်ႁႃႈၵေႃႈလီ သိၼ်ႁႃႈ သိၼ်ပႅတ်ႇၵေႃႈလီ မိူၼ်ၸိူင်ႉၼင်ႇ ယေႃးၵီႇၶဝ်ၼႆႉၵေႃႈ သိၼ်ပႅတ်ႇၼေႃႈ။ ပေႃးဝႃႈႁဝ်းတေၼွၼ်းၼႆ မိူၼ်ၸိူင်ႉႁဝ်းတေၼွၼ်း 10 ၼႃႇရီၼႆၵေႃႈ ႁဝ်းၶႃႈဢထိတ်ႉထၢၼ်ႇ 10 ၼႃႇရီ တေႃႇၵၢင်ၼႂ် 4 ၼႃႇရီ ၵဝ်ၶႃႈဢထိတ်ႉထၢၼ်ႇ ၵဝ်ၶႃႈတေတီႉၵမ်သိၼ်ပႅတ်ႇ တဵမ်တဵမ်ထူၼ်ႈထူၼ်ႈၶႃႈဢေႃႈ ၼႆ ႁဝ်းၶႃႈဢထိတ်ႉထၢၼ်ႇၸိူင်ႉၼႆ ႁဝ်းၶႃႈၼွၼ်းၵႂႃႇၼႆၸိုင်ၼႃႇ ပေႃးၵၢင်ၼႂ် ၽႃႉပၢင်ႇမိူင်းလႅင်းမႃးၼႆ မိူၼ်ၸိူင်ႉၼင်ႇ ႁဝ်းဢထိတ်ႉထၢၼ်ႇၵၢင်ၶမ်ႈ 10 ၼႃႇရီ တေႃႇၵၢင်ၼႂ် 4 ၼႃႇရီၼႆ ၶၢဝ်းတၢင်း 6 ၼႃႇရီၼႆ ၼႆၸိုင်ၼႆ သီႇလၵုသူဝ်ႇၼႆႉ ႁဝ်းလႆႈယဝ်ႉၼႃႇ။ ၵွပ်ႈပိူဝ်ႈသင်ၼႆ ပေႃးဝႃႈၵၢင်ၶမ်ႈမႃး ပေႃးႁဝ်းၼွၼ်းၼႆ ႁဝ်းဢမ်ႇၵႂႃႇလႂ်ၶႃႈၼႃႇ၊ တူဝ်ႁဝ်းၵေႃႈဢမ်ႇၵႂႃႇလႂ် ၸႂ်ႁဝ်းၵေႃႈဢမ်ႇၵႂႃႇလႂ် မၼ်းယူႇတီႈလဵဝ်ဝႆႉ။ ပေႃးၸိူင်ႉၼႆၼႆၸိုင်ၼႆ သိၼ်ႁႃႈသဵၼ်ႈၵေႃႈလီ သိၼ်ပႅတ်ႇသဵၼ်ႈၵေႃႈလီၼႆ ႁဝ်းၶႃႈလႆႈတဵမ်တဵမ်ထူၼ်ႈထူၼ်ႈယဝ်ႉၼႆ။ ၼိုင်ႈၶိုၼ်းၼႆႉ ပေႃးဝႃႈႁဝ်းလႆႈ 6 ၸူဝ်ႈမူင်းၼႆ ၼိုင်ႈလိူၼ်ၼႆႉ ႁဝ်းပေႃးလႆႈတင်းၼမ်ယဝ်ႉၼႃႇ။ ဢၼ်ၼႆႉမၼ်းပွင်ႇဝႃႈ ႁဝ်းၼွၼ်းၵေႃႈ ႁဝ်းဢမ်ႇၼွၼ်းလၢႆလၢႆ ႁဝ်းၼွၼ်းၼႂ်းသိၼ်ၼေႃႈ။ ၸွမ်းၼင်ႇ မိူၼ်ၸိူင်ႉၼင်ႇ ပိူၼ်ႈၵႆႉဝႃႈၼႃႇ ၵိၼ်ၸွမ်းသိၼ် ၼွၼ်းၸွမ်းထမ်းၼႆႉ ႁဝ်းၶႃႈၼႆႉ ၼွၼ်းၵေႃႈ ႁဝ်းယႃႇပေၼွၼ်း မိူၼ်ၸိူင်ႉၼင်ႇ ပိူၼ်ႈပွမ်တူၼ်ႈမႆႉလုမ်ႉၵႂႃႇၼေႃႈ။ ႁဝ်းၶႃႈဢထိတ်ႉထၢၼ်ႇႁေ ၵဝ်ၶႃႈတီႉၵမ်သိၼ်ပႅတ်ႇ တႃႇၶၢဝ်းတၢင်း 10 ၼႃႇရီ တေႃႇၵၢင်ၼႂ် 4 မူင်းၼႆႉ ၶၢဝ်းတၢင်း 6 ၸူဝ်ႈမူင်းၼႆႉ ႁဝ်းပေႃးလႆႈဢဝ် သီႇလၵုသူဝ်ႇၼေႃႈ။ ပေႃးၵၢင်ဝၼ်းၼႆႉၼႆၸိုင်ၼႆႉ တႃႇတေလႆႈသီႇလၵုသူဝ်ႇၼႆႉ မၼ်းယၢပ်ႇၼႃႇ။ ၵွပ်ႈပိူဝ်ႈဝႃႈ ၼႂ်းလေႃးၵလေႃးၵီႇၼႆႉ လူဝ်ႇႁႃၵိၼ်လဵင်ႉတွင်ႉ လူဝ်ႇႁဵတ်းလူဝ်ႇႁႃ လူဝ်ႇလၢတ်ႈလူဝ်ႇၸႃ လူဝ်ႇၵႃႉလူဝ်ႇၶၢႆၼႆႉ တႃႇတေတီႉၵမ်သိၼ်ႁႂ်ႈမၼ်ႈၼႆႉ မၼ်းယၢပ်ႇၼႃႇ။ ၵွပ်ႈပိူဝ်ႈၼၼ် ႁႂ်ႈႁဝ်းပေႃးလႆႈသိၼ်သီႇလၵုသူဝ်ႇၼႆႉၼႆၸိုင်ၼႆႉ ႁဝ်းၶႃႈလူဝ်ႇလႆႈဢဝ်ၵၢင်ၶမ်ႈၵူၺ်းယဝ်ႉၼႆႉ မၼ်းဢဝ်လႆႈငၢႆႈငၢႆႈ ငိုၼ်းၵေႃႈဢမ်ႇသဵင်ႈ ၵုသူဝ်ႇၵေႃႈႁဝ်းလႆႈၼႆႉၼႆႉ မၼ်းပဵၼ်လၢႆးဢဝ်သီႇလၵုသူဝ်ႇၼေႃႈ။ သီႇလၵုသူဝ်ႇၼႆႉ ႁႂ်ႈယေႃးၵီႇႁဝ်းၶဝ် မေႃဢဝ်ၼႃႇ။ ႁဝ်းၶႃႈမႃးၶဝ်ႈပၢင်တြႃး မႃးၵျၢင်ႉၵမ်ၶမၼ်းထၢၼ်းတြႃးၼႆႉၵေႃႈၼႆႉ တႃႇၼၵုသူဝ်ႇၵေႃႈ ႁႂ်ႈႁဝ်းဢဝ်လႆႈလီလီ၊ သီႇလၵုသူဝ်ႇၵေႃႈ ႁႂ်ႈႁဝ်းဢဝ်လႆႈလီလီ၊ ၽႃႇဝၼႃႇၵုသူဝ်ႇၵေႃႈ ႁႂ်ႈႁဝ်းဢဝ်လႆႈလီလီၼႆႉ ႁဝ်းၶႃႈလူဝ်ႇလႆႈၶတ်းၸႂ်ၼႆႉ။ သင်ၸိူဝ်ႉဝႃႈ ပၢင်တြႃးႁဝ်းယဝ်ႉၵႂႃႇ ႁဝ်းမိူဝ်းၽႅဝ်ၵႂႃႇႁိူၼ်းၵႂႃႇၼႆၵေႃႈ ႁဝ်းၶႃႈယႃႇပေလိုမ်း ၵၢၼ်ဢၼ်ႁဝ်းႁဵတ်းၼႆႉၼႆႉၼႃႇၼေႃႈ။ မိူၼ်ၸိူင်ႉၼင်ႇ သီႇလၵုသူဝ်ႇၼႆႉၵေႃႈ ႁဝ်းမိူဝ်းၽႅဝ်ႁိူၼ်းၼႆႉၵေႃႈ သိၼ် ပေႃးပဵၼ်ၵူၼ်းႁိူၼ်းၼႆႉၵေႃႈ သိၼ်ႁႃႈသဵၼ်ႈၼႆႉၵေႃႈ မၼ်းၵေႃႈဢဝ်လႆႈယူႇၶႃႈၼေႃႈ။ ၵႃႈၵမ်ႈပေႃးႁဝ်းတေၼွၼ်းၼႆႉ ႁဝ်းတီႉထၢၼ်ႇၼႆႉၼွၼ်း ၵဝ်ၶႃႈတီႉၵမ်သိၼ်ႁႃႈသဵၼ်ႈ ၵၢင်ၶမ်ႈ 10 ၼႃႇရီ တေႃႇၵၢင်ၼႂ် 4 ၼႃႇရီၼႆႉ ႁဝ်းတီႉထၢၼ်ႇၼႆႉၼွၼ်းဝႃႈ ပေႃးၵၢင်ၼႂ် 4 မူင်းပၢႆၵႂႃႇၵေႃႈ ဢထိထၢၼ်ႇၼၼ်ႉၵေႃႈ မၼ်းသုတ်းယဝ်ႉ။ ၵၢၼ်သိၼ်သီႇလၵုသူဝ်ႇၵေႃႈ မၼ်းလႆႈယဝ်ႉၼႆ လၢႆးဢဝ်သိၼ်သီႇလၵုသူဝ်ႇ ႁႂ်ႈတဵမ်တဵမ်ထူၼ်ႈထူၼ်ႈၼႆႉၼႆၸိုင်ၼႆႉ မၼ်းၵေႃႈတေမီးၵၢင်ၶမ်ႈၵူၺ်း ၵၢင်ဝၼ်းၼႆႉၼေႃႈ ႁႂ်ႈပေႃးၵမ် ႁႂ်ႈပေႃးမၼ်ႈ မၼ်းၵေႃႈဢမ်ႇငၢႆႈၼေႃႈ။ ၵွပ်ႈပိူဝ်ႈၼၼ်ၼႆ လႆႈဢဝ်သိၼ်သီႇလၵုသူဝ်ႇၼႆ ႁႂ်ႈမၼ်းပိူဝ်ႈတဵမ်ပဵၼ်ထူၼ်ႈထူၼ်ႈၼႆၼႆၸိုင်ၼႆ ႁဝ်းၶႃႈလူဝ်ႇလႆႈဢဝ်ၵၢင်ၶမ်ႈၼႆ ၵၢၼ်တြႃးတႄႉၵေႃႈၼႆ ႁဝ်းၶႃႈ မီးၶၢဝ်းယၢမ်းမိူဝ်ႈလႂ်ၵေႃႈ ႁဝ်းၶႃႈႁဵတ်း ဢမ်ႇၸႂ်ႈဝႃႈ ၵၢၼ်ၼင်ႈတြႃးၼႆႉ ပေႃးမႃးၶဝ်ႈၼႂ်းပၢင် ႁဝ်းၸင်ႇႁဵတ်း၊ ပေႃးဝႃႈမိူဝ်းၼႆၵေႃႈ ဢမ်ႇႁဵတ်းၼႆၵေႃႈ ယႃႇႁႂ်ႈလႆႈပဵၼ်ၼႆ။ မိူဝ်းၽႅဝ်ၵႂႃႇၵႃႈႁိူၼ်းၵေႃႈ တၼ်းၶၢဝ်းလႂ် 1 ၸူဝ်ႈ 1 ၵႅမ်ႉၼႆၵေႃႈ ႁဝ်းၶႃႈ ၶႂ်ႈၸႂ်ႁဵတ်းၼႆ။ ၵၢၼ်တြႃး ၵၢၼ်ဝိပသ်သၼႃႇ ဢၼ်ဝႃႈၼႆႉၼႆၸိုင်ၼႆႉ မၼ်းဢမ်ႇၸႂ်ႈၵၢၼ်တူဝ် မၼ်းပဵၼ်ၵၢၼ်ၺၢၼ်ႇၼေႃႈ၊ မၼ်းပဵၼ်ၵၢၼ်ၺၢၼ်ႇ။ ၺၢၼ်ႇႁဝ်းၼႆႉ လူဝ်ႇလႆႈႁူႉၸွမ်း လွင်ႈပဵၼ်လူႉၵူၺ်းၼေႃႈ။ တူဝ်ႁဝ်းၼင်ႈၵေႃႈလီ ၸုၵ်းၵေႃႈလီ ပႆၵေႃႈလီ မၼ်းလွင်ႈယႂ်ႇ ဢၼ်လွင်ႈယႂ်ႇၼႆႉ မၼ်းပဵၼ်ၺၢၼ်ႇႁဝ်းၼႆႉ လွင်ႈဢၼ်ပဵၼ်လူႉၵႂႃႇ လူႉၵႂႃႇၼႆႉၼႆၸိုင်ၼႆႉ ႁဝ်းၶႃႈလူဝ်ႇလႆႈႁူႉၸွမ်းၼေႃႈ၊ ႁဝ်းၶႃႈ လူဝ်ႇလႆႈတွင်းၸွမ်းၵူၺ်း၊ ဢမ်ႇၸႂ်ႈဝႃႈ တူဝ်ႁဝ်းၼင်ႈတုၵ်ႉသုၵ်ႉ ၸွင်ႇတေႁဵတ်းလႆႈ ဢမ်ႇၸႂ်ႈၼေႃႈ။ ၵွပ်ႈပိူဝ်ႈၼၼ်ၼႆႉ ဝၢႆးသေ ပၢင်တြႃးႁဝ်းယဝ်ႉၵႂႃႇၼႆၵေႃႈ ႁဝ်းၶႃႈမိူဝ်းၽႅဝ်ႁိူၼ်းႁိူၼ်းယေးၼႆၵေႃႈ ႁဝ်းၶႃႈတၼ်းၶၢဝ်းလႂ်ၵေႃႈ ႁဵတ်း 1 ၸူဝ်ႈ 1 ၵႅပ်ႉၵေႃႈ မၼ်းၵေႃႈလီ။ ၶၢဝ်းယၢမ်းဢၼ်လီႁဵတ်းလႆႈၵေႃႈၼႆႉ ၵၢင်ၼႂ်ၸဝ်ႉလႄႈ ၵၢင်ၶမ်ႈၼေႃႈ၊ ၵၢင်ဝၼ်းၼႆႉၵေႃႈ ၵွပ်ႈပိူဝ်ႈဝႃႈ လူဝ်ႇႁဵတ်းလူဝ်ႇႁႃၼႆလႄႈ မၼ်းၶၢဝ်းယၢမ်းၵေႃႈမီးၼႆႉ ဢၼ်ၵျႃႉတႄႉ ၵၢင်ၼႂ်ၸဝ်ႉလႄႈ ၵၢင်ၶမ်ႈၼႆႉ ႁဝ်းၶႃႈ လူဝ်ႇလႆႈႁဵတ်းၵၢၼ်ၵမ်ႇမထၢၼ်းတြႃးၼႆႉ ၵွပ်ႈပိူဝ်ႈဝႃႈ ၵူၼ်းႁဝ်းၼႆႉ မၼ်းပဵၼ်မေႃလူႉၼေႃႈ မေႃႁၢႆ မေႃတၢႆၼႆလႄႈ ၸူဝ်ႈႁဝ်းၶႃႈ ပႆႇလူႉပႆႇႁၢႆပႆႇတၢႆ မိူဝ်ႈႁူႁဝ်းၵေႃႈလီ တႃႁဝ်းၵေႃႈလီ မိူဝ်ႈတိၼ်ႁဝ်း မိုဝ်းႁဝ်းတိုၵ်ႉၵႅၼ်ႇၶႅင် မိူဝ်ႈႁဝ်းတိုၵ်ႉႁဵတ်းလႆႈၼႆၵေႃႈ ႁဝ်းၶႃႈလူဝ်ႇလႆႈႁဵတ်းၸွမ်း ဢၼ်ၼႆႉၼႆၸိုင်ၼႆႉ မၼ်းပဵၼ်တႃႇႁဝ်းတေဢွင်ႇပူၼ်ႉမူၼ်းလွတ်ႈၵႂႃႇၼႂ်းသမ်ႇသရႃႇၼႆႉ တႃႇၼဢၼ်ဝႃႈၼႆႉ ၵျႃႉယူႇၼေႃႈ၊ ၽွၼ်းလီမၼ်းၼႆႉ ၸၢတ်ႈလႂ်ပၢၼ်လႂ်ၵေႃႈ ႁဝ်းၵေႃႈလႆႈၵိၼ်လိူင်ႇလိူင်ႇ လိူင်ႇလိူင်ႇယူႇၼႃႇ။ ၵူၺ်းၵႃႈဝႃႈ တႃႇတေၽႅဝ်တီႈလီ တီႈမျၢတ်ႈ ဢၼ်ဝႃႈၼၼ်ႉ မၼ်းယၢပ်ႇၼႃႇၼႃႇ။ တႃႇႁဝ်းတေၽႅဝ်တီႈလီတီႈမျၢတ်ႈ ဢၼ်ဝႃႈၼၼ်ႉၼႆၸိုင်ၼႃႇ ႁဝ်းၶႃႈလူဝ်ႇလႆႈမီးသိၼ်မီးထမ်းၼႃႇ။ ပေႃးဝႃႈၵူၼ်းမီးသိၼ်မီးထမ်းၼႆၸိုင်ၼႆႉ ဝႃႈၸႂ်လူႉႁၢႆတၢႆၵႂႃႇၼႆၵေႃႈ မၼ်းၵေႃႈၸၢင်ႈၽႅဝ်ၽုင်ႇၽႂႃႉတီႈလီတီႈမျၢတ်ႈ။ သင်ပဵၼ်ၵူၼ်းၵေႃႈ မၼ်းတေပဵၼ်ၵူၼ်းမျၢတ်ႈ၊ သင်ပဵၼ်ၽီၵေႃႈ တေပဵၼ်ၽီမျၢတ်ႈၼႆႉ။ တႃႇႁဝ်းတေၽႅဝ်ၽႂႃႉၸၢတ်ႈလီပၢၼ်လီ ဢၼ်ဝႃႈၼၼ်ႉၼႆၸိုင်ၼႆႉ ႁဝ်းၶႃႈလူဝ်ႇလႆႈတီႉၵမ် ၽႃႇဝၼႃႇ သိၼ်သီႇလၼႆႉ။ ၵၢၼ်ၽႃႇဝၼႃႇ ဢၼ်ဝႃႈၼၼ်ႉၼႆၸိုင်ၼႆႉ တႃႇႁဝ်းတေဢွင်ႇပူၼ်ႉမူၼ်းလွတ်ႈ ၼႂ်းသမ်ႇသရႃႇၼႆႉ ႁဝ်းၶႃႈလူဝ်ႇလႆႈၶတ်းၸႂ်ႁဵတ်းၼႆႉ။ ၵွပ်ႈပိူဝ်ႈၼၼ်ၼႆႉ မိူၼ်ၸိူင်ႉၼင်ႇ ဢရိယႃႇပုၵ်ႉၵူဝ်ႇၶဝ် ၽြႃးပဵၼ်ၸဝ်ႈ ပိတ်ႉၸေၵပုတ်ႉထႃႇၼေႃႈ ဢၵ်ႉၵသႃႇဝၵ မႁႃႇသႃႇဝၵ ရႁၼ်းတႃႇၶဝ်ၸဝ်ႈ လႆႈဢွင်ႇပူၼ်ႉမူၼ်းလွတ်ႈၵႂႃႇၼႆၼႆႉၵေႃႈ ၶဝ်ၸဝ်ႈၵေႃႈ ႁဵတ်းၵႂႃႇၼေႃႈ ဝိပသ်သၼႃႇ ၵမ်ႇမထၢၼ်းတြႃးၼႆႉ ၶဝ်ၵေႃႈဢွင်ႇပူၼ်ႉမူၼ်းလွတ်ႈၵႂႃႇ။ ၵွပ်ႈပိူဝ်ႈၼၼ် ပေႃးဝႃႈႁဝ်းၶႃႈ ၶႂ်ႈဢွင်ႇပူၼ်ႉမူၼ်းလွတ်ႈၼႆႉ ၸိူင်ႉၼင်ႇ ဢရိယႃႇပုၵ်ႉၵူဝ်ႇၶဝ်ၼႆၸိုင်ၼႆႉ ႁဝ်းၶႃႈၵေႃႈ လူဝ်ႇလႆႈယိုင်ႈၸွမ်းႁဵတ်းၸွမ်း ဢၼ်ၶဝ်ၸဝ်ႈၸီႉၼႄသဵၼ်ႈတၢင်းၵႂႃႇၼႃႇ။ ၵွပ်ႈပိူဝ်ႈၼၼ်ၼႆႉ ပေႃးဝႃႈၸူဝ်ႈၵႃႈၼေႃႈ ႁဝ်းၶႃႈ ပၢၼ်မီးႁဝ်းပႆႇၵႄႇ ႁဝ်းၶႃႈပႆႇထိုင်လႆႈၼိပ်ႉပၢၼ်ႇၼႆၵေႃႈ ၼႂ်း 31 ၶူင်းၼႆႉၼႆၸိုင်ၼႆႉ ႁဝ်းၶႃႈ တေလႆႈၶိုၼ်ႈၶိုၼ်ႈလူင်းလူင်းယူႇ တေပဵၼ်ၽီဢႃႈ တေပဵၼ်ၵူၼ်းဢႃႈ ၼၼ်ႉၵေႃႈ တေၽႅဝ်ၵႂႃႇပႄႇသီႇပိူင်ဢႃႈ ၽႂ်ၵေႃႈဢမ်ႇႁူႉလႆႈ။ ၵွပ်ႈပိူဝ်ႈၼၼ်ၼႆႉ ၸူဝ်ႈႁဝ်းပႆႇလႆႈတြႃးထုတြႃးမျၢတ်ႈၼႆႉၼႆႉ ၼႂ်း 31 ၶူင်းၼႆႉ ႁဝ်းတေလႆႈၶိုၼ်ႈၶိုၼ်ႈလူင်းလူင်းလႄႈၼႆႉ ၵၢၼ်တႃႇၼလႄႈ ၵၢၼ်သီႇလၼႆႉၼႆၸိုင်ၼႆႉ ႁဝ်းၶႃႈလူဝ်ႇလႆႈၵႅမ်တူဝ်ဝႆႉၼႆႉ ႁဝ်းၶႃႈလူဝ်ႇၵႆႉလူႇၵႆႉတၢၼ်း ႁဝ်းၶႃႈလူဝ်ႇလႆႈၵႆႉတိုဝ်းၵမ်သိၼ်ၼႆႉ သိၼ်သီႇလဢၼ်ဝႃႈၼၼ်ႉ ႁဝ်းမႃးတီႈၵၢၼ်တီႈၵျွင်းၵေႃႈလီ ႁဝ်းၶႃႈယူႇတီႈႁိူၼ်းၵေႃႈလီ ႁဝ်းၶႃႈၼေႃႈ တိုဝ်းၵမ်ႁႂ်ႈမၼ်းပဵၼ်ၽွၼ်းလီၵုသူဝ်ႇၵေႃႈ မၼ်းၵေႃႈလႆႈယူႇ မိူၼ်ၸဝ်ႈၼင်ႇၸဝ်ႈလၢတ်ႈၵႂႃႇမိူဝ်ႈၵႆႈၼေႃႈ။ ဢၼ်ၶႅမ်ႉႁႄႈပိူၼ်ႈၼႆႉၼႆၸိုင်ၼႆႉ ၵၢင်ၼႂ်ၸဝ်ႉလႄႈ ၵၢင်ၶမ်ႈၼႆႉၼႆၸိုင်ၼႆႉ မၼ်းၶႅမ်ႉႁႄႈပိူၼ်ႈဢဝ်ၼေႃႈ။ ဢၼ်ၼႆႉၼေႃႈ ၶၢဝ်းယၢမ်းမၼ်းၵေႃႈ တေတဵၼ်းယဵၼ်ၼႆႉ ႁဝ်းၵေႃႈတိုဝ်းၵမ်သိၼ်ၵေႃႈ ၼႂ်းသိၼ်သီႇလၵေႃႈ ၵုသူဝ်ႇၵေႃႈတေလႆႈ။ ႁဝ်းၶႃႈတေႁဵတ်းၵၢၼ်ၽႃႇဝၼႃႇၸိူဝ်းၼႆႉၼႆၵေႃႈ မၼ်းၵေႃႈတေႁဵတ်းလႆႈငၢႆႈငၢႆႈၼေႃႈ။ ၵွပ်ႈပိူဝ်ႈဝႃႈ ၵၢင်ၼႂ်ၵၢင်ၶမ်ႈၼႆႉ မၼ်းတေယဵၼ်ၼႆႉ။ ၵူၺ်းၵႃႈဝႃႈၼႆႉ ၵၢင်ဝၼ်းၵေႃႈ ပေႃးဝႃႈႁဝ်းတၢၼ်းၼႆႉ မၼ်းၵေႃႈႁဵတ်းလႆႈယူႇၼႆႉ။ မိူၼ်ၸိူင်ႉၼင်ႇ မိူဝ်ႈၵႆႈၸဝ်ႈလၢတ်ႈၵႂႃႇၼႆႉ ၵၢၼ်ဝိပသ်သၼႃႇ ဢၼ်ဝႃႈၼၼ်ႉၼႆၸိုင်ၼႆႉ မၼ်းပဵၼ်ၵၢၼ်ၺၢၼ်ႇၼႃႇ မၼ်းၸႂ်ႈၵၢၼ်တူဝ်။ ယုၵ်ႉႁဝ်းတႄႉ ႁဝ်းတမ်းၵႃႈလႂ်ၵေႃႈ မၼ်းလႆႈယူႇ။ ၵူၺ်းၵႃႈဝႃႈ ၺၢၼ်ႇႁဝ်းၼႆႉ မၼ်းလူဝ်ႇလႆႈႁူႉၸွမ်း လွင်ႈဢၼ်ၼႂ်းတူဝ်ၶၼ်ႇထႃႇႁဝ်းၼႆႉ ဢၼ်မၼ်းပဵၼ်ၵႂႃႇ ပဵၼ်ၵႂႃႇၼႆႉၼေႃႈ။ ႁဝ်းၶႃႈလူဝ်ႇလႆႈႁူႉၸွမ်း ႁဝ်းၶႃႈလူဝ်ႇလႆႈမၢႆတွင်းၸွမ်း လူဝ်ႇလႆႈၶူၼ်ႉၶႆႈၸွမ်းၼႃႇ။ ႁဝ်းလူဝ်ႇလႆႈတူၺ်းၸွမ်းၼႃႇ။ ပေႃးဝႃႈႁဝ်းတူၺ်းၸွမ်း လွင်ႈဢၼ်ပဵၼ်လူႉၼႂ်းၶၼ်ႇထႃႇႁဝ်းၼႆႉၼႆၸိုင်ၼႆႉ မၼ်းၸင်ႇတေပဵၼ်သင်ႇဝေႇၵၺၢၼ်ႇၼႃႇ။ ပေႃးဝႃႈ ႁဝ်းၶႃႈယူႇလူင်တူဝ်လုမ်းၶိင်းႁေ ႁဝ်းၶႃႈၼေႃႈ ဢမ်ႇဝႆႉသတိႁေ ဢမ်ႇတူၺ်းၼႆၸိုင်ၼႆႉ မၼ်းၵေႃႈတေယူႇၸွမ်းၼႃႇ မိူၼ်ၸိူင်ႉၼင်ႇ ၵၢမ်ႇၵုင်ႇဢႃႇယုၼႆႉသေ ႁဝ်းၶႃႈတေဢမ်ႇၵတ်းယဵၼ်လႆႈၶႃႈ။ ၼႂ်းလေႃးၵ လေႃးၵီႇ ၵၢမ်ႇၵုင်ႇဢႃႇယု ဢၼ်ဝႃႈၼႆႉၼႆၸိုင်ၼႆႉ မၼ်းၵေႃႈလိူတ်ႇမႆႈၼႆႉ။ ၵူၺ်းၵႃႈဝႃႈ ပုထုဇၼ်ႁဝ်းၼႆႉ ၵွပ်ႈပိူဝ်ႈဝႃႈ မၼ်းဢမ်ႇဢဝ်ၺၢၼ်ႇတူၺ်းၸွမ်းလႄႈၼႆႉ လွင်ႈဢၼ်တုၵ်ႉၶၼႆႉ မၼ်းထၢင်ႇဝႃႈပဵၼ်သုၶ ၼႆႉ တီႈတႄႉမၼ်းၼႃႇ ၼႆႉၼေႃႈ လေႃးၵီႇဢႃႇယု ဢၼ်ဝႃႈၼႆႉၼႆၸိုင်ၼႆႉ မၼ်းပဵၼ်တုၵ်ႉၶလၢႆလၢႆၼႆႉ။ ပေႃးဝႃႈႁဝ်းလႆႈဢဝ်ၺၢၼ်ႇႁဵတ်း တူၺ်းၸွမ်း ႁူႉၸွမ်း မၢႆၸွမ်းၼႆၸိုင်ၼႆႉ ႁဝ်းၶႃႈၵေႃႈ တေလႆႈႁူႉထၢင်ႇထၢင်ႇၸႅင်ႈၸႅင်ႈၼႆႉ။ ၵွပ်ႈပိူဝ်ႈၼၼ်ၼႆႉ ၼႂ်းတူဝ်ၶၼ်ႇထႃႇႁဝ်းၼႆႉၼႆၸိုင်ၼႆႉ ပေႃးႁဝ်းဢဝ်ၺၢၼ်ႇတြႃးမႃးယၵ်ႉၼႆၸိုင်ၼႆႉ မဵဝ်းဢၼ်လီဢဝ် လီယဵမ်ႈ လီတူၺ်း လီၶႂ်ႈလႆႈ ဢၼ်ဝႃႈၼၼ်ႉ မၼ်းမီးသင်သေမဵဝ်းၼေႃႈ မၼ်းပဵၼ်လီႁၢင်ႈလီဝူၺ်ႇလၢႆလၢႆၼႆႉ။ တီႈတႄႉမၼ်း တူဝ်ႁဝ်းၼႆႉ ၸဵမ်မိူဝ်ႈႁဝ်းလုၵ်ႉမႃးၼေႃႈ ႁဝ်းလႆႈလုမ်းလႃး တေႃႇၽၵ်းၶမ်ႈ တေႃႇႁဝ်းပူၼ်ႉၼွၼ်းၼေႃႈ ႁဝ်းလႆႈလုမ်းလႃး တင်းဝၼ်းတင်းဝၼ်း ႁဝ်းလႆႈႁဵတ်းၶႃႈမၼ်းမႃးၼႆႉၼေႃႈ။ ပေႃးဝႃႈႁဝ်းၼေႃႈ ယူႇလူင်တူဝ်လုမ်းၶိင်းႁေ ယူႇၵႂႃႇၸိူင်ႉၼႆၼႆႉ မၼ်းပဵၼ်ၼႆႉ ပေႃးဝႃႈၸၢတ်ႈပၢၼ်ၵူၼ်းၼိုင်ႈၸၢတ်ႈၼႆႉ ဢမျၢတ်ႈၵေႃႈ ယႃႇပေႁႂ်ႈလႆႈသုမ်းၼႆႉ ၸူဝ်ႈႁဝ်းလႆႈၽဝၵူၼ်း လိူဝ်သေၼၼ်ႉၵေႃႈ ႁဝ်းၶႃႈလႆႈမႃးၺႃးသႃႇသၼႃႇၽြႃးပဵၼ်ၸဝ်ႈၼေႃႈ လႆႈမႃးထွမ်ႇထမ်းၽြႃးပဵၼ်ၸဝ်ႈၼႆႉၼႆၸိုင်ၼႆႉ မၼ်းပဵၼ်ဢၼ်ၶိုၵ်ႉတွၼ်းတႄႉတႄႉၼႆႉ။ ၵမ်ႈၽွင်ႈၼႆႉၼႆၸိုင်ၼႆႉ လႆႈမႃးပဵၼ်ၵူၼ်း သေတႃႉၵေႃႈၼႆႉ ဢမ်ႇလႆႈထူပ်းသႃႇသၼႃႇၽြႃးပဵၼ်ၸဝ်ႈၵေႃႈမီးယူႇၼႃႇ။ ၵူၼ်းၸိူင်ႉၼင်ႇဢၼ်ပဵၼ်ၽႃႇသႃႇတၢင်ႇၶိူဝ်းၼႆႉၼႆၸိုင်ၼႆႉ ၶဝ်ၵေႃႈလႆႈမႃးပဵၼ်ၵူၼ်းယူႇ ၵူၺ်းၵႃႈဝႃႈ ၶဝ်ဢမ်ႇလႆႈထွမ်ႇတြႃးတေႃႇၽြႃးပဵၼ်ၸဝ်ႈၼႆႉၼႆၸိုင်ၼႆႉ ၶဝ်ၵေႃႈသုမ်းၸၢတ်ႈပၢၼ်တႄႉတႄႉၼႃႇ။ ႁဝ်းမႃးပဵၼ်ပုတ်ႉထၽႃႇသႃႇၼႃႇ ႁဝ်းၵေႃႈၵုသူဝ်ႇၵၢမ်ႇလီလီ ၸၢတ်ႈၼႆႉ ႁဝ်းလႆႈၵိူတ်ႇပဵၼ်ၵူၼ်းမႃး လႆႈမႃးပဵၼ်ပုတ်ႉထၽႃႇသႃႇ လႆႈမႃးထွမ်ႇငိၼ်းၶေႃႈသင်ႇသွၼ်ၽြႃးပဵၼ်ၸဝ်ႈ ဢရိယႃႇပုၵ်ႉၵူဝ်ႇၵေႃႈၼႆႉၼႆၸိုင်ၼႆႉ မၼ်းၵေႃႈပဵၼ်ဢၼ်ၶိုၵ်ႉတွၼ်းတႄႉတႄႉၼေႃႈ။ ၼၼ်ႉၼႆၵေႃႈၼႃႇ ၵွပ်ႈပိူဝ်ႈႁဝ်းၵေႃႈမီးပႃႇရမီႇၸိူဝ်ႉၽၼ်း ၼႂ်းသႃႇသၼႃႇၽြႃးပဵၼ်ၸဝ်ႈလႄႈၼႆႉ ၸင်ႇဝႃႈႁဝ်းလႆႈမႃးပဵၼ်ၵူၼ်းၼႂ်းသႃႇသၼႃႇၽြႃးပဵၼ်ၸဝ်ႈၼႆႉၵေႃႈ ႁဝ်းၵေႃႈယႃႇယူႇလိူဝ် ယႃႇလူင်လိုမ်းၶိင်းၼႆႉ ႁဝ်းၶႃႈၼႆႉ လူဝ်ႇလႆႈၶႆႈၸႂ်ႁဵတ်းၵၢၼ်ၵုသူဝ်ႇ လူဝ်ႇထွမ်ႇၵႂၢမ်းၽြႃးပဵၼ်ၸဝ်ႈ ဢၼ်ၶေႃႈသင်ႇသွၼ်ၽြႃးပဵၼ်ၸဝ်ႈသွၼ်ႁဝ်းဝႆႉၼႆႉ ႁဝ်းၶႃႈလူဝ်ႇလႆႈႁဵတ်းၸွမ်းၵမ်ၸွမ်းတိုဝ်းၸွမ်းၼႆႉ မိူၼ်ၸိူင်ႉၼင်ႇဝႃႈ ၵၢၼ်ၵမ်ႇမထၢၼ်းတြႃး ဢၼ်ဝႃႈၼၼ်ႉၼႆႉၵေႃႈ ပေႃးဝႃႈႁဝ်းပေႃးမီးၶၢဝ်းယၢမ်းၼႆႉၵေႃႈ ႁဝ်းၶႃႈသူင်ႇမဵတ်ႉတႃႇၵူၺ်းၵေႃႈ မၼ်းၵေႃႈၼမ်ႉတွၼ်းၽွၼ်းလီ မၼ်းၵေႃႈယႂ်ႇတႄႉတႄႉၼေႃႈ။ ႁဝ်းသူင်ႇမဵတ်ႉတႃႇတြႃးပၼ်ၵေႃႈ ၽွၼ်းလီၵုသူဝ်ႇမၼ်းယႂ်ႇၼႆႉ။ ၸင်ႇဝႃႈ ၸၢတ်ႈပၢၼ်ၵူၼ်းၼိုင်ႈၸၢတ်ႈၼႆႉ ၼိုင်ႈဝၼ်းၼိုင်ႈဝၼ်းၼႆႉၼႆသေၼႆႉ ၵုသူဝ်ႇႁေ ပိၺ်ႇၺႃႇႁေ ဢုတ်ႉၸႃႇပၸ်ႉသီႇႁေ ၼႆႉ သၢမ်မဵဝ်းၼႆႉ ၼိုင်ႈမဵဝ်းမဵဝ်းၼႆႉ ႁဝ်းလူဝ်ႇလႆႈဢဝ်ၼေႃႈ။ ၵုသူဝ်ႇၵေႃႈ ႁဝ်းလူဝ်ႇဢဝ်ႁႂ်ႈမၼ်းလႆႈ၊ ဢုတ်ႉၸႃႇပၸ်ႉသီႇၵေႃႈ ႁဝ်းလူဝ်ႇဢဝ်ႁႂ်ႈမၼ်းလႆႈ ၼေႃႈ။ ပေႃးသင်ၸိူဝ်ႉဝႃႈၼႆႉ ၼႂ်းသၢမ်မဵဝ်းၼႆႉၼႆၸိုင်ၼႆႉ ႁဝ်းၶႃႈဢမ်ႇဢဝ်လႆႈသေမဵဝ်းၼႆႉ ႁဝ်းသုမ်းယဝ်ႉ၊ ႁဝ်းပဵၼ်ၵူၼ်း ၼိုင်ႈဝၼ်းၼႆႉ ႁဝ်းသုမ်းယဝ်ႉၼႆႉ။ ၵွပ်ႈပိူဝ်ႈၼၼ်ၼႆႉ ဢမျၢတ်ႈၵေႃႈ ယႃႇပေႁႂ်ႈလႆႈသုမ်းၼႆႉ၊ ၵုသူဝ်ႇၵေႃႈ ႁႂ်ႈႁဝ်းလႆႈ၊ ပိၺ်ႇၺႃႇၵေႃႈ ႁႂ်ႈႁဝ်းလႆႈ၊ ဢုတ်ႉသႃႇပၸ်ႉၸီးၵေႃႈ ႁႂ်ႈႁဝ်းလႆႈၼႆႉ ၼေႃႈ သၢမ်မဵဝ်းၼႆႉ လႆႈၼိုင်ႈမဵဝ်းၵူၺ်းၵေႃႈ ဢမ်ႇႁၢင်ႈႁၢႆႉ၊ ပေႃးဝႃႈလႆႈတင်းသၢမ်မဵဝ်းၼႆႉ ၶႅၼ်းၶႅၼ်းၼႃႇ။ ၸင်ႇဝႃႈ ဝၼ်းၵေႃႈဝၼ်းလၢႆ ယႃႇပေႁႂ်ႈမၼ်းလၢႆလၢႆၼႆႉ ၼိုင်ႈမဵဝ်းမဵဝ်းၼႆႉ ႁဝ်းလူဝ်ႇဢဝ်ႁႂ်ႈမၼ်းလၢႆၼႆႉ။ မိူၼ်ၸိူင်ႉၼင်ႇ ယေႃးၵီႇႁဝ်းၶဝ်ၼႆႉၵေႃႈ လႆႈမႃးၶဝ်ႈပၢင်တြႃးၼႆႉ ၵုသူဝ်ႇၵေႃႈလႆႈၵူႈဝၼ်းၼႃႇ၊ ၵုသူဝ်ႇၵေႃႈလႆႈၵူႈဝၼ်း၊ လႆႈမႃးထွမ်ႇတြႃးတေႃႇၼႆႉၵေႃႈ ၺၢၼ်ႇပိၺ်ႇၺႃႇႁဝ်းၵေႃႈ ၶိုၼ်ႈမႃးထႅင်ႈၼေႃႈ၊ ႁူႉယဝ်ႉႁူႉထႅင်ႈ ပွင်ႇယဝ်ႉပွင်ႇထႅင်ႈၼႆႉ။ ၺၢၼ်ႇၼႆႉ ပေႃးႁဝ်းၶိုၼ်ႈမႃးတိၵ်းတိၵ်းၼႆၸိုင် ႁဝ်းၸင်ႇတေႁူႉလွင်ႈၽိတ်းလွင်ႈထုၵ်ႇၼႆႉ။ ၵူၼ်းႁဝ်းၼႆႉ ပေႃးဝႃႈႁဝ်းဢမ်ႇႁူႉလွင်ႈၽိတ်းလွင်ႈထုၵ်ႇၼႆၸိုင်ၼႆႉ မၼ်းဢမ်ႇပိူင်ႈၵၼ်တင်းတူဝ်သတ်းၼႃႇ။ ပေႃးဝႃႈတူဝ်သတ်းၼႆႉၵေႃႈ ၶဝ်ဢမ်ႇႁူႉလွင်ႈၽိတ်းလွင်ႈထုၵ်ႇ တီႈတႅမ်ႇတီႈသုင် ၶဝ်ဢမ်ႇႁူႉ။ ၵူၺ်းၵႃႈဝႃႈ ပေႃးဝႃႈႁဝ်းႁူႉလွင်ႈတီႈတႅမ်ႇတီႈသုင် လွင်ႈၽိတ်းလွင်ႈထုၵ်ႇ ပေႃးႁဝ်းႁူႉၼႆႉ ႁဝ်းပဵၼ်ၵူၼ်းယဝ်ႉၼႆႉ ၵူၼ်းလႄႈသတ်းၼႆႉ မၼ်းမႃးပိူင်ႈၵၼ်တၢင်းႁူႉၼေႃႈ။ ၵွပ်ႈပိူဝ်ႈၼၼ်ၼႆႉ တၢင်းႁူႉၼႆႉ ႁဝ်းၼႆႉၵေႃႈ ႁႂ်ႈႁဝ်းတူၺ်းတူၺ်းၼႆႉၼႆၸိုင်ၼႆႉ ႁဝ်းၶႃႈ လူဝ်ႇလႆႈၵႆႉလူလိၵ်ႈ ထမ်းတြႃးၼေႃႈ၊ လူဝ်ႇလႆႈၵႆႉထွမ်ႇတြႃး၊ လူဝ်ႇလႆႈၵႆႉၼင်ႈတြႃးၼႃႇ။ ဢၼ်ၼႆႉမၼ်းပဵၼ် ၵၢၼ်လီၵုသူဝ်ႇၼေႃႈ တွၼ်ႈတႃႇၵူၼ်းပုတ်ႉထၽႃႇသႃႇႁဝ်းၼႃႇ ၸွမ်းၼင်ႇဢယွႆႇလႂ်ဢယွႆႇၼၼ်ႉၼေႃႈ။ ၵူၼ်းၼုမ်ႇၵေႃႈ သွၼ်လိၵ်ႈသွၼ်လၢႆး တႃႇတေႁဵတ်းၵၢၼ်၊ ပေႃးၵူၼ်းၶဝ်ႈ ၵူၼ်းယႂ်ႇၵူၼ်းလူင်ၼႆၵေႃႈ လူဝ်ႇလႆႈႁႃဢုတ်ႉၸႃႇသီးပွႃး၊ ပေႃးပဵၼ်ၵူၼ်းထဝ်ႈၼႆၵေႃႈ လူဝ်ႇလႆႈႁႃတြႃးယဝ်ႉ၊ လူဝ်ႇၵႆႉထွမ်ႇတြႃး လူဝ်ႇၵႆႉလူတြႃး လူဝ်ႇၵႆႉၵျၢင်ႉၵမ်တြႃးၼႃႇ။ ၵၢၼ်ဢၼ်ၼႆႉၼႆႉ မၼ်းပဵၼ်ၵၢၼ်လီၵုသူဝ်ႇ လူဝ်ႇလႆႈၶတ်းၸႂ်ႁဵတ်း။ ပေႃးဝႃႈၸိူင်ႉၼႆၼႆၵေႃႈ တႃႇၼႁဝ်းၵေႃႈတဵမ်ထူၼ်ႈ၊ သီႇလႁဝ်းၵေႃႈတဵမ်ထူၼ်ႈ၊ ၽႃႇဝၼႃႇႁဝ်းၵေႃႈတဵမ်ထူၼ်ႈၼႆသေၼႆႉ ဢၼ်ႁဝ်းမုင်ႈမွင်း ၶႂ်ႈလႆႈၶႂ်ႈပဵၼ် ၼိပ်ႉပၢၼ်ႇဝႃႈၼႆၼႆၵေႃႈ မၼ်းၵေႃႈဢမ်ႇယၢပ်ႇသင် ႁဝ်းၶႃႈ တေလႆႈငၢႆႈငၢႆႈလူမ်လူမ်ၼႃႇ။ ၵွပ်ႈပိူဝ်ႈၼၼ် မိူဝ်ႈတၼ်းဝႃးမႃးၼႆႉ ယေႃးၵီႇႁဝ်းၶဝ် လႆႈမႃးၶဝ်ႈပၢင်တြႃး လႆႈမႃးလူႇမႃးတၢၼ်း လႆႈမႃးၵမ်သိၼ် ၼွၼ်းၵျွင်း လႆႈမႃးႁဵတ်းၵမ်ႇမထၢၼ်းတြႃး ၸိူဝ်းၼႆႉၼႆၵေႃႈ ႁႂ်ႈလႆႈပဵၼ်ၽွၼ်းလီၵုသူဝ်ႇ ႁႂ်ႈလႆႈယူႇလီ ၵိၼ်ဝၢၼ် ၵတ်းယဵၼ်သိူဝ်းသႃႇ သင်ၸိူဝ်ႉဝႃႈ ပႃႇရမီႇ ၵုသူဝ်ႇ ယေႃးၵီႇႁဝ်း ၵႄႇမႃးၼႆၸိုင် ႁႂ်ႈလႆႈပူၼ်ႉ ၸႃႇတိ ၸရႃႇ ပျႃႇထိ မရၼ တုၵ်ႉၶသေယဝ်ႉ ႁႂ်ႈလႆႈတြႃးထူးတြႃးမျၢတ်ႈ ၸွမ်းၼင်ႇ ဢရိယႃႇပုၵ်ႉၵူဝ်ႇၶဝ် ၶၼ်ၶၼ်ဝႆးဝႆး ၵူႈၵေႃႉၵူႈၵူၼ်း ၵူႈၸဝ်ႈၵူႈပႃး တင်းမူတ်းတင်းသဵင်ႈ သေၵမ်းလူၺ်ႈတႃႉၼေႃႈ။